ပီၶရိတ်ႉ 2026 လိူၼ်မၢတ်ႉၶျ် လႆႈမႃး 3 ဝၼ်းၼႆႉ တမ်ႈတီႈၵျွင်းၼွင်လူင်ဝၼ်းႁႆး ႁဝ်းၸဝ်ႈၶဝ် လႆႈလုၵ်ႉတီႈတူၼ်ႈတီးသေလႄႈ ၽႅဝ်မႃး မႃးလိုဝ်ႈသဝ်းၵၼ်ၼႆႉ ၶိုၼ်းၼိုင်ႈၼႆႉၵေႃႈ ပေႃႈႁဝ်းၶဝ် မႄႈႁဝ်းၶဝ် တီႈဝၢၼ်ႈႁႆး ပႃးၸဵမ်ၸဝ်ႈသြႃႇလူင်ႁဝ်းၶဝ် တီႈၵျွင်းၼႆႉ ဢွၼ်ၵၼ်ႁဵတ်းပဵၼ် ၵုၼဝိသိထပူႇၸႃႇ ဢၼ်ႁဝ်းၸဝ်ႈသြႃႇသုၶမ်း ႁပ်ႉလႆႈၸုမ်ႈၵုၼ်း မႁႃႇသတ်ႉထမသေႃးရိၵတၸ လႄႈ ၸဝ်ႈသီရိမင်ႇၵလႃႇၸွမ်သႅင် ၸဝ်ႈသၼ်ႇတႃႇသီရိ ႁပ်ႉလႆႈၸုမ်ႈၵုၼ်း သတ်ႉထမသေႃးရိၵတၸၼႆႉ ဢၼ်ၼႆႉ မိူဝ်ႈၼႆႉ ႁဝ်းလႆႈမႃးႁဵတ်းပဵၼ် ပွႆးယွင်ႈၵုင်ႇယေႃးမုၼ်လႄႈ ပၢင်ပွႆးတြႃး ၶမ်ႈမိူဝ်ႈၶိုၼ်းၼႆႉၼႆႉ ႁဝ်းၸဝ်ႈၶဝ် ဢွၵ်ႇၶၢဝ်းတၢင်းမႃး ၵေႃႈတဵမ်လိူၼ်မိူဝ်ႈၼႆႉဢႃႉ ၼေႃႈ လိူၼ်ၾႅပ်ႉဝႃႇရီႇ 4 ဝၼ်းၼႆႉ ၸဝ်ႈၶဝ်လုၵ်ႉတၢင်ႉယၢၼ်းၼႆႉ ၵႂႃႇတီႈၵႃလိ ၵႂႃႇပိုတ်ႇၽုၺ်ႇပၢင်တြႃး တီႈၵျွင်းၵမ်ႇမထၢၼ်းၵႃလိ ၶၢဝ်းတၢင်း 10 ဝၼ်း ယဝ်ႉတူဝ်ႈၵႂႃႇ ႁေၵေႃႈ သိၼ်ထမ်းဝုၼ်းၸုမ်ႉႁဝ်း ၶူးဝႃးဝုၼ်းၸုမ်ႉႁဝ်းၵေႃႈ လိူၼ်ၾႅပ်ႉဝႃႇရီႇ 7 ဝၼ်း ဝၼ်းၶိူဝ်းတႆးၼၼ်ႉ ၶူးဝႃးဝုၼ်းၸုမ်ႉၵေႃႈ လုၵ်ႉတီႈမိူင်းၽူင်းသေလႄႈ သိုပ်ႇၶၢဝ်းတၢင်း ဢွၵ်ႇမႃးတၢင်းၵဵင်းတုင် ၵေႃႈမိူဝ်းတၢင်းမိူင်းၵူၵ်း ၼေႃႈ မိူဝ်းတီႈမိူင်းၵူၵ်း ႁႂ်ႈမိူင်းသၢတ်ႇ ၼႆႉ ၶူးဝႃးမိူဝ်းၼွၼ်း 2 ၶိုၼ်း လိူၼ်ၾႅပ်ႉဝႃႇရီႇ 7 ဝၼ်း 8 ဝၼ်း လိူၼ်ၾႅပ်ႉဝႃႇရီႇ 9 ဝၼ်းၼႆႉ ၶူးဝႃးသမ်ႉမႃးၼွၼ်းတီႈမိူင်းပၼ်ႇ မိူင်းၼၢင်းဢီႈသႅင်ၵေႃႇ မႃးလိုဝ်ႈၵႃႈပုၼ်ႉၼႆႉ မဵတ်ႉတႃႇတြႃးလူင်မႃး လုၵ်ႉမိူင်းပၼ်ႇ ႁေၵေႃႈ သိုပ်ႇၶၢဝ်းတၢင်း မႃးတၢင်းလၢင်းၶိူဝ်း မိူဝ်းတၢင်း ၼမ်ႉသၢႆး မွၵ်ႇမႆႇ လုၵ်ႉမွၵ်ႇမႆႇ ၶိုၼ်းပွၵ်ႈမႃးတၢင်း မိူင်းၼၢႆး လုၵ်ႉမိူင်းၼၢႆးၵေႃႈ ၽႅဝ်မႃးတီႈ ၼမ်ႉတူၵ်းတၢတ်ႈၵဵင်းတွင်းၼႆႉ ၶူးဝႃးမႃးၼွၼ်းၵႃႈပုၼ်ႉၶိုၼ်းၼိုင်ႈ မႃးၼွၼ်းၶိုၼ်းၼိုင်ႈယဝ်ႉၼႆႉၵေႃႈ ၶူးဝႃးၶိုၼ်း ၽႅဝ်မႃးတၢင်းၼႆႉ မိူဝ်းတီႈထမ်ႈသိူဝ်ၽိူၵ်ႇ 2 ၶိုၼ်း မိူဝ်းၼွၼ်းတီႈထမ်ႈသိူဝ်ၽိူၵ်ႇယဝ်ႉၼႆႉၵေႃႈ 2 ၶိုၼ်းယဝ်ႉၼႆႉ ဝၼ်းၾႅပ်ႉဝႃႇရီႇ 13 ဝၼ်းၼႆႉ ၶူးဝႃးဝုၼ်းၸုမ်ႉ ၽႅဝ်မႃးတီႈႁၢႆးပႃ မိူဝ်ႈၽွင်းၶူးဝႃးၽႅဝ်မႃးတီႈႁၢႆးပႃၼၼ်ႉ တၵႃႇႁဝ်းၶဝ်ၸိူဝ်းၼႆႉ ၵမ်ႈၽွင်ႈၵေႃႈ တေမိူဝ်းဝႆႈမိူဝ်းသႃယူႇၵႂႃႇ သွင်မိူဝ်းဝႃႈ ၵႃးၵေႃႈၶမ် ၵူၼ်းၵေႃႈၼမ် ၸိူဝ်းၼၼ်ႉၼေႃႈ။ ၼၼ်ႉ လိူၼ်ၾႅပ်ႉဝႃႇရီႇ 13 ဝၼ်း ႁဝ်းၸဝ်ႈၵေႃႈ ယဝ်ႉပၢင်တြႃးတီႈၵႃလိသေလႄႈ ၵေႃႈမႃးထူပ်းၶူးဝႃး တီႈတၢတ်ႈႁၢႆးပႃ တီႈၵွင်းမူးထမ်ႇမပႃႇရၵူႇ ၸုမ်ႈမိူင်းၼၼ်ႉၼေႃႈ။ ၶူးဝႃးၵေႃႈ မႃးယူႇၵႃႈပုၼ်ႉ မႃးၼွၼ်းတီႈႁၢႆးပႃ ၶိုၼ်းၼိုင်ႈၼႆႉၵေႃႈ ပဵၼ်တၵႃႇလူင်ႁဝ်းၶဝ် တီႈငဝ်ႈငုၼ်း ဢဝ်ႁဵတ်းပဵၼ်ၸဝ်ႈတႃႇၼသေလႄႈ ၵႂႃႇလူႇတၢၼ်းဝႆႉ တီႈထမ်ႈသိူဝ်ၽိူၵ်ႇ ပွၵ်ႈထိူၼ်ႇမိူင်းၶဝ် ပွၵ်ႈလူင်ႁဝ်းၶဝ် သၢႆၾႃႉၶဝ် ၶတ်းသၢင်ႈႁၢင်ႈပွင် ၸဵမ်ပႃးၸဵမ်တီႈ တၢတ်ႈလူင်ႁၢႆးပႃ ၶဝ်ႁဵတ်းပၼ် ၵျွင်းၶူးဝႃး ၼႂ်းၵုၼ်ၵၢင်ၼမ်ႉ ၶူးဝႃးလႆႈမႃးလိုဝ်ႈႁိူဝ်ႈလိုဝ်ႈၸႂ်ႁေလႄႈ ဝၼ်းထႅင်ႈဝၼ်းၼိုင်ႈ လိူၼ်ၾႅပ်ႉဝႃႇရီႇ 14 ဝၼ်း ၶူးဝႃးၶိုၼ်ႈမိူဝ်းတီႈလွႆလၢၼ်း မိူဝ်းတၢင်းပၢင်ၽိုဝ် ပၢင်မႂ်ႇသုင်တၢင်းၼႆႉ မိူဝ်းတီႈလွႆလၢၼ်း မိူဝ်းၼွၼ်းၶိုၼ်းၼိုင်ႈဢေႇ မိူဝ်းတင်ႈၵွင်းမူးႁဝ်းလႆႈတင်ႈဝႆႉသူႇၼိုင်ႈ ၶူးဝႃးၶိုၼ်ႈမိူဝ်း သႂ်ႇမၢၵ်ႇဢုတ်ႇမၼ်းသူႇၼိုင်ႈဢေႇလႄႈ ၶူးဝႃးၶိုၼ်း မဵတ်ႉတႃႇဝႆႉ ႁႂ်ႈလႆႈႁဵတ်းပဵၼ်ၵွင်းမူး တီႈၼိူဝ်လွႆလၢၼ်းၼႆႉ ႁူၵ်းသူႇၼႆ တၵႃႇႁဝ်းၶဝ် လၢႆသူႇၵေႃႈ 5,000 တူၵ်း 6,000 ၶိုၼ်ႈၼႆ ႁဵတ်းႁူၵ်းသူႇ တီႈၼိူဝ်လွႆမၢၼ်ႇတႅင်ႇၼၼ်ႉၵေႃႈ ႁႂ်ႈလႆႈႁဵတ်းပႃးၵွင်းမူးဢွၼ်ႇၼိူဝ်မၼ်း ၵူၺ်းၵႃႈ ယႃႇပေၽွၵ်ႈတၢင်းၵႃးၶိုၼ်ႈၼိူဝ်ၼၼ်ႉၼႆ ၶူးဝႃးဝႃႈဝႆႉၸိူင်ႉၼႆ ႁဵတ်းတၢင်းၵူၼ်းၶူဝ်လႆဢွၼ်ႇတႄႉၵေႃႈ တေလႆႈယူႇ။ လိူၼ်ၾႅပ်ႉဝႃႇရီႇ 14 ဝၼ်း ၼွၼ်းၵႃႈပုၼ်ႉႁေ လိူၼ်ၾႅပ်ႉဝႃႇရီႇ 15 ဝၼ်း ၶူးဝႃးၽႅဝ်ၵႂႃႇတီႈ လွႆၸေးပႃႇၸၢင်ႇ ၼေႃႈ တီႈလွႆပႃႇၸၢင်ႇ တီႈပႃႇၸၢင်ႇ ဝၢၼ်ႈပႃႇၸၢင်ႇၼၼ်ႉ ၵျွင်းပႃႇၸၢင်ႇၼၼ်ႉ ၸဝ်ႈတုၵ်ႉၶၼ်ႇထီႇ ပဵၼ်ၵူၼ်းပႃႇၸၢင်ႇၵၼ်ၼၼ်ႉ မိူဝ်းႁဵတ်းတပႄးၶူးဝႃးဝုၼ်းၸုမ်ႉ မၼ်းၸဝ်ႈၵေႃႈႁၵ်ႉၶူးဝႃးဝုၼ်းၸုမ်ႉဢႃႈ ၸင်ႇမိူဝ်းပဵၼ်ၸဝ်ႈသၢင်ႇဢွၼ်ၵႂႃႇယွၼ်းသူးတီႈၵွင်းမူးသျူၺ်ႇတၵုင်ႇဝႃႈ ပဵၵ်ႉႁႂ်ႈယူႇၸမ်ၶူးဝႃးဝုၼ်းၸုမ်ႉ ပဵၵ်ႉႁႂ်ႈႁဵတ်းဝေႇဝိၸႃႇ မၼ်းၵေႃႈယွၼ်းသူးတဵမ်ထူၼ်ႈဢႃႈ တီႈလဵဝ်ပဵၼ်မၼ်းၸဝ်ႈ မိူဝ်းယူႇတီႈထမ်ႈမိူင်းၵႅတ်ႇ 3 ပီ 3 လိူၼ် 3 ဝၼ်းၼၼ်ႉၼႆႉ ၽွမ်ႉလႆႈယူႇ မီးတုၵ်ႉၶၼ်ႇထီႇၼႆႉ ၸဝ်ႈၶၼ်ႇထီႇၼႆႉ ၵူၼ်းပႃႇၸၢင်ႇၼႆႉ လႆႈမိူဝ်းႁဵတ်းဝေႇဝိၸႃႇ လုမ်းလႃး သိၼ်ထမ်းဝုၼ်းၸုမ်ႉ ယူႇ 3 ပီ 3 လိူၼ် 3 ဝၼ်း တီႈမိူင်းၵႅတ်ႇၼၼ်ႉၼႃႇ။ ၶူးဝႃးယူႇထမ်ႈၼိူဝ် ၸဝ်ႈၶၼ်ႇထီႇၼႆႉ ယူႇထမ်ႈတႂ်ႈ။ ၶူးဝႃးၸဝ်ႈမႃးႁဵတ်းပဵၼ်ၵွင်းမူးႁူဝ်လိူင် တီႈပႃႇၸၢင်ႇၼႆႉၵေႃႈ ၶူးဝႃးမႃးၼွၼ်းပၼ်ၶိုၼ်းၼိုင်ႈ လိူၼ်ၾႅပ်ႉဝႃႇရီႇ 15 ဝၼ်း။ 16 ဝၼ်းၼႆႉ ၶူးဝႃးပိူၼ်ႈမိူဝ်းတင်ႈယၢၼ်း မိူဝ်းလိုဝ်ႈသဝ်းတီႈထမ်ႈလႅင်းၼႆႉ မီးတၢင်းလူင်ပွင်တင်ႈ မီးတၢင်းႁူၺ်ႈၵဵင်တင်ႈယၢၼ်းၼႆႉ ဢၼ်ၼၼ်ႉပဵၼ်ပွၵ်ႈမွင်ထူၺ်းၶဝ် မိူဝ်းႁဵတ်းလူႇတၢၼ်းဝႆႉလႄႈ ထႅင်ႈဝၼ်းမႃး ၶူးဝႃးၵေႃႈမိူဝ်း မႃးမဵတ်ႉတႃႇတြႃးပၼ် မိူဝ်းမၼ်းမိူင်းတၢင်ႉယၢၼ်းၵေႃႈ ၵျွင်းၽြႃးလူင်ႁိုဝ်ၼေႃႈ လၢႆတီႈလၢႆတၢင်း ၵျွင်းဢွင်ႇမင်ႇၵလႃႇ သမ်ႉတီႈႁူၺ်ႈၵဵင် ၵွင်းမူးမႃႇပေႃးထိ မိူဝ်းမဵတ်ႉတႃႇပၼ်ၼႆႉ သမ်ႉမိူဝ်းတီႈ ပွၵ်ႈၸဝ်ႈမိူင်းၶဝ်ႁဵတ်းဝႆႉတီႈလွႆၵျွင်း တီႈလူင်မူင်ႈၼၼ်ႉၵေႃႈ ႁဵတ်းပဵၼ်ၽြႃးသီႇသူႇ ႁဵတ်းပဵၼ်ၵျွင်းၼၼ်ႉ ၶူးဝႃးၵေႃႈမိူဝ်းမဵတ်ႉတႃႇပၼ်ၼႆႉ လီလီငၢမ်းငၢမ်း ဝၢႆးၼၼ်ႉ လိူၼ်ၾႅပ်ႇဝႃႇရီႇ 14 15 16 ၼေႃႈ 17 ဝၼ်းၼႆႉ ၶူးဝႃးဢၢင်ႈမိူဝ်းတၢင်းလႃႈသဵဝ်ႈ ၵူတ်ႉၶၢႆမူႇၸေႊ ၵူတ်ႉၶၢႆသႅၼ်ဝီ ဢၢင်ႈမိူဝ်းတၢင်းပုၼ်ႉၼႆႉ ပဵၼ်မိူဝ်း ၶူးဝႃးၶိုၼ်းလတ်းလူင်းမႃး ၶိုၼ်းၵႂႃႇတၢင်းၵေးသီးၼၼ်ႉၼႃႇၼေႃႈ ၶူးဝႃးၵေႃႈလတ်းမႃးတၢင်းၼႆႉဢႃႉ ၽႅဝ်မႃးတၢင်းၵဵင်းလိူၼ်ၼႆႉ ၵႅပ်ႈၼႃႇၼေႃႈ ၸိူဝ်းတၼ်းလႆႈၶၢဝ်ႇလႅတ်းၼႆႉၵေႃႈ မိူဝ်းၽႅဝ်ၵေႃႈ ၸင်ႇပေႃးလႆႈ တၼ်းလႆႈၶၢဝ်ႇလၼ်ႇၵၼ်ၼႃႇၼေႃႈ ၶူးဝႃးဢမ်ႇတၼ်းလႆႈၶၢဝ်ႇၼႆၵေႃႈ တၼ်းငိၼ်းၸွမ်းၽၢႆႇလင်မၼ်းၼႃႇၼေႃႈ။ တီႈၵဵင်းလိူၼ်ၼေႃႈ ၶူးဝႃးမႃးၵႅပ်ႈၼိုင်ႈဢႃႉ မႃးဢမ်ႇပေႃးႁိုင် ယဝ်ႉၵေႃႈၶိုၼ်းပူၼ်ႉၵႂႃႇတီႈၵေးသီး မိူဝ်းတၢင်ႇပၼ် ၵွင်း တီႈၵွင်းမူးလွႆသႅၼ်ၸူဝ်ႈ မိူဝ်းတၢင်ႇတီႈ ယဝ်ႉၵေႃႈ ၶူးဝႃးၶိုၼ်းလူင်းမႃးတီႈၵျွင်းပွင်ႁုတ်ႇ မႃးႁေႃးတြႃး ယဝ်ႉၵေႃႈ သတ်းပူၼ်ႉၵႂႃႇ ၵႂႃႇတၢင်းႁၢမ်းငၢႆးၼႆႉ ဝႃႈႁၢမ်းငၢႆးၵေႃႈဢမ်ႇဝႄႉ မိူဝ်းဝႄႉတီႈၵွင်းမူးလူင် ဝႄႈတွင်မိူင်းၵိုင် မိူဝ်းၵၼ်ႇတေႃး ၸဝ်ႈသြႃႇလူင် ရေႇဝတ မိူင်းၵိုင်ဢေႇ မိူဝ်းၽႅတ်ႈပၼ်ၼမ်ႉ ၼမ်ႉမင်ႇၵလႃႇ ၼမ်ႉမၢၵ်ႇႁၼ် တူင်ႇထီးၶဝ် ၶဝ်လႆႈတၢင်ႇထီး ၵွင်းမူးၽီသွၼ်းၼၼ်ႉ ၵွင်းမူးမိူင်းၵိုင် မီးၵွင်းမူးသူႇၼိုင်ႈ ၵွင်းမူးၽီသွၼ်းၼႆႉ ၶူးဝႃးမိူဝ်းၼၼ်ႉပၼ်ႁေၵေႃႈ ၶိုၼ်းပူၼ်ႉမႃးတီႈလၢႆးၶႃႈ မိူဝ်းတီႈၵျွင်းလွႆ ပဵၼ်ၵျွင်းၸဝ်ႈၶူးလူင်ထမ်ႇမသႃႇမိ ပဵၼ်ၸဝ်ႈသၢင်ႇၶပုၼ်ႉၼႆလႄႈ မိူဝ်းပဵၼ်ၵျွင်းမၼ်းၸဝ်ႈဢႃႉ ၵျွင်းပိူၼ်ႈဢၢပ်ႈပၼ်မၼ်းၸဝ်ႈလႄႈ မိူဝ်းႁေႃးတြႃးၶပုၼ်ႉဢေႇ ၶမ်ႈၼၼ်ႉ ၶူးဝႃးမိူဝ်းၼွၼ်းတီႈပၢင်ၵၢၼ် ဝၢၼ်ႈပၢင်ၵၢၼ် တီႈႁိမ်းၼွင်လႅင်ၼၼ်ႉ မိူဝ်းၼွၼ်းသွင်ၶိုၼ်း မိူဝ်းလိုဝ်ႈႁိူဝ်ႉလိုဝ်ႈၸႂ်ယူႇၼႂ်းထမ်ႈ ၶဝ်ႁဵတ်းဝႆႉထမ်ႈပွမ်ဢႃႉ တီႈၼႂ်းလွႆပႅၵ်ႇၼၼ်ႉၼေႃႈ ၶဝ်ၵေႃႈတိုၵ်ႉႁႂ်ႈၽႅဝ်ပွၵ်ႈလူင်းဝႆႉ ၶူးဝႃးမိူဝ်းယူႇၵႃႈပုၼ်ႉ မႃးမဵတ်ႉတႃႇတြႃးပၼ် တီႈပၢင်ၵၢၼ် ပွၵ်ႈၵူဝ်ႇထုၼ်း မႅဝ်ႇယိင်းၶဝ်ႁဵတ်းဝႆႉ တီႈပၢင်ၵၢၼ်ၼၼ်ႉၵေႃႈ လႆႈပဵၼ်ၵွင်းမူးပၢင်ၵၢၼ် လႆႈပဵၼ်တီႈသႃႇသၼႃႇႁိူဝ်ႈႁိူင်း ၵုမ်ႇပၼီႇႁိူဝ်ႈႁိူင်း ဢၼ်ဝႃႈၼၼ်ႉၼေႃႈ။ ၼၼ်ႉၶဝ်ၶုတ်းထၢၼ်ႇႁိၼ်ၼႃႇ ထၢၼ်ႇငိူၵ်ႈထၢၼ်ႇႁိၼ်ၼႆႉ ၼၼ်ႉၵေႃႈတေႁဵတ်းပဵၼ် သူၼ်မွၵ်ႇပုတ်ႉထ ပုတ်ႉထဢူႉယိၼ်ႇၼႆႉ တေႁဵတ်းၵႃႈပုၼ်ႉၼႆႉ ဝႃႈ တေမီးၵူၼ်းလူႁၼ်လုမ်းလႃး ႁဵတ်းပဵၼ်သူၼ်မွၵ်ႇ ႁၢင်ႈလီႁၢင်ႈၶႅမ်ႉ မိူၼ်ၸိူင်ႉၼင်ႇသူၼ်ဝၢင်းၶဵဝ်ၼႆႉ ၼေႃႈ တေႁဵတ်းၼၼ်ႉတႄႉတႄႉဝႃႈ ဝႃႈမႅဝ်ႇယိင်းႁဵတ်းဢႃႉ ဢၼ်ႁဵတ်းၼႆႉ ၼႆႉ ပေႃးဝႃႈပဵၼ်သူၼ်မွၵ်ႇမႃးဝႆႉၼႆ တေပဵၼ်တီႈ ငိုၼ်းၶဝ်ႈ ပေႃးၶဝ်ႈတူၺ်းၼၼ်ႉၵေႃႈ တေလႆႈၵဵပ်းငိုၼ်း ငိုၼ်းၼၼ်ႉတေႁဵတ်းသင် တေဢဝ်ၵမ်ႉထႅမ်ၼႂ်းသႃႇသၼႃႇၼႆႉ ဝႃႈတၵႃႇၶဝ် တေၵမ်ႉထႅမ်ၵၼ်လႄႈ ၼႆႉ ပိူၼ်ႈၼႆႉၵႂႃႇလႄႇတူၺ်း ၵႂႃႇလူႇၵႂႃႇဝႆႈၼႆၵေႃႈ ငိုၼ်းၸိူဝ်းၼၼ်ႉ ဢဝ်ႁဵတ်းငိုၼ်းထူၼ်း တႃႇတေၵမ်ႉထႅမ်ၼႂ်းသႃႇသၼႃႇၼႆႉ ၼႆႉၵေႃႈပဵၼ်ယိူင်းဢၢၼ်းလီၵေႃႈ ၶူးဝႃးၼွၼ်းၼၼ်ႉသွင်ၶိုၼ်း ထႅင်ႈၶိုၼ်းၵေႃႈ ၶိုၼ်းဝႃႈပူၼ်ႉမိူဝ်းၵႂႃႇ လွႆလႅမ် ၵႂႃႇၵၼ်ႇတေႃးသၸႃႇလွႆလႅမ် မိူဝ်းၽႅဝ်တီႈတူၼ်ႈတီး မိူဝ်းၼွၼ်းၶိုၼ်းၼိုင်ႈၵေႃႈ မိူဝ်းမဵတ်ႉတႃႇပၼ် တီႈၸၼ်ႉၸွမ်ပုတ်ႉထမိူင်းတႆး သမ်ႉၵျွင်းဝေႇလုဝုၼ်ႇၼႆႉ သွင်တီႈၼႆႉ ဢၢင်ႈၵႂႃႇၵျွင်းပိတၵၢတ်ႈၼႆႉၵေႃႈ သမ်ႉတူဝ်ႈတၼ်းလႄႈၵေႃႈ ပဵၼ်ၵႂႃႇ ထႅင်ႈဝၼ်းၵေႃႈ ၶူးဝႃးလူင်းၵႂႃႇ မၼ်းတလေး လူင်းၵႂႃႇၼွၼ်းမၼ်းတလေးႁေ မဵတ်ႉတႃႇပၼ်တၵႃႇၶဝ် မၼ်းတလေး မိူဝ်းတီႈ သွႆႇတေႃႇ မိူဝ်းတီႈၵျွင်းႁိမ်းသွႆႇတေႃႇ ၵျွင်းၶူးဝႃးမီး မိူဝ်းမဵတ်ႉတႃႇပၼ်ၵေႃႈ ဝၼ်းၼႆႉ ထႅင်ႈၼႂ်မႃး ဢေႃႈ မိူဝ်းလူႇတၢၼ်း မိူဝ်းလူႇတၢၼ်းတီႈၼႆႈဝႃႈ လူႇတၢၼ်းပၼ်ဢိင်ႇသၼ်ႇလူင်ၼၼ်ႉၼႃႇ မၼ်းတလေး မိူဝ်ႈပီဢွၼ်ပုၼ်ႉၼေႃႈ။ ၶူးဝႃးလႄႈ မိူဝ်းလူႇပၼ်တီႈၵွင်းမူးသွႆႇတေႃႇၼၼ်ႉ 500 သႅၼ်၊ မိူဝ်းလူႇတီႈၽြႃးလူင်မႃႇမျၢတ်ႈမုၼိၵေႃႈ 500 သႅၼ်၊ မိူဝ်းလူႇပၼ်ၵျွင်းတိုၵ်းသွၼ်လိၵ်ႈမႃးသူႇယိင်ႇ ဢၼ်မီးသင်ႇၶႃႇ 3000 ပၢႆ ၵျွင်းလဵဝ်ၼႆႉ သင်ႇၶႃႇမီး 3000 ပၢႆဝႃႈ တၵႃႇၶဝ်ၸွင်ႇယၢမ်ႈငိၼ်းၼႃႇ။ ၵျွင်းလူင်ၼႃႇ ဢူဝ်ႈ ႁဵၼ်းလိၵ်ႈႁဵၼ်းထမ်း ဢၼ်ၼၼ်ႉၵေႃႈ ဢိင်ႇသၼ်ႇၼႆႉ ၵျွင်းၶဝ်ၵူၼ်ႇၵႂႃႇၼၼ်ႉ ပွၵ်ႈပုၼ်ႉၼေႃႈ ၶူးဝႃးဝုၼ်းၸုမ်ႇၵႂႃႇလူႇ ပွၵ်ႈၼႆႉၵေႃႈ ၵႂႃႇလူႇ 300 သႅၼ် သမ်ႉၵႂႃႇလူႇထႅင်ႈတီႈ ၵွင်းမူးတီႈၼႂ်းႁေႃၸဝ်ႈမၢင်းတုင်းၼၼ်ႉၼႃႇ ၼၼ်ႉၵေႃႈမီးၽြႃး မီးၵွင်းမူးၵေႃႈ ၼၼ်ႉၵေႃႈၼႃႇ ၵႂႃႇလူႇၵႂႃႇပုၼ်ႉၵေႃႈ 300 သႅၼ် ထႅင်ႈမႃးလူႇတီႈၵျွင်းမုသလိမ်ႇၶဝ် ၵျွင်းၵလႃး ၵျွင်းမုသလိမ်ႇၼၼ်ႉ 100 သႅၼ် ၵျွင်းၵလႃးႁိၼ်ႇတူႇ ၼေႃႈ ၵလႃးႁိၼ်ႇတူႇၼၼ်ႉၵေႃႈ 100 သႅၼ် သမ်ႉၵႂႃႇတီႈၵျွင်းၶရိယၢၼ်ႇၵေႃႈ 100 သႅၼ် ယဝ်ႉၵေႃႈ ၶူးဝႃး မိူဝ်းၼွၼ်းတီႈ မၼ်းတလေး လုၵ်ႉမၼ်းလေး မိူဝ်းၼွၼ်းတီႈ တိၼ်ႇဢူးလုၼ်ႇ မႄႈမဵဝ်းၶိုၼ်းၼိုင်ႈ မိူဝ်းႁေႃးတြႃးပၼ်တီႈၵျွင်းဢွင်ႇၶျၢမ်းသႃႇ ပဵၼ်ၵျွင်းတႆး ၸဝ်ႈၽူႈမႃးႁေႃၼင်ႈဝႆႉၵမ်းပုၼ်ႉ။ ထႅင်ႈဝၼ်းၵေႃႈ ၶိုၼ်းလုၵ်ႉတီႈမၼ်း တီႈတိၼ်ႇဢူးလုၼ်ႇၼႆႉၵေႃႈ လူင်းမိူဝ်းၼေႇပျီႇတေႃႇၼၼ်ႉၼႃႇၼေႃႈ။ မိူဝ်းတီႈၼေႇပျီႇတေႃႇၵေႃႈ မိူဝ်းၼွၼ်းသွင်ၶိုၼ်း မိူဝ်းႁေႃးတြႃးပၼ် တီႈႁူင်းႁႅမ်း ဢၼ်ႁဝ်းၵၼ်ၼွၼ်းၼၼ်ႉ ၼႃႇ ပဵၼ်ၸဝ်ႈတႃႇၼၵေႃႈ ၸႂ်လီၼေႃႈ။ ၵူၼ်းႁဝ်းတင်းသဵင်ႈၵေႃႈ ၵၼ်ၼွၼ်းၵႂႃႇပုၼ်ႉမူတ်းမူတ်း ၶဝ်လဵင်ႉမူတ်းမူတ်း ႁဵတ်းပၼ်ပၢင်တြႃးသွင်ၶိုၼ်း ၼႃႇ။ ၶူးဝႃးၵေႃႈ မိူဝ်းလႄႇႁိူၼ်းၵူၼ်းလူင်ၶဝ် လၢႆတီႈလၢႆႁိူၼ်းၵေႃႈ ၼေႃႈ ၵူၼ်းၸိူဝ်း မၢင်ၸိူဝ်းၵေႃႈ လူႉႁၢႆတၢႆသဵင်ႈ မၢင်ၸိူဝ်းၵေႃႈ မီးလုၵ်ႈၶဝ်လၢၼ်ၶဝ် ၶူးဝႃးမိူဝ်းမဵတ်ႉတႃႇပၼ် မၢင်ၵေႃႉပေႃးႁႆႈ ၶုၵ်းၸႂ်လႆႈဢူႈမႄႈၶဝ် ၶူးဝႃးၵေႃႈ မဵတ်ႉတႃႇႁႅင်းယႂ်ႇ ဢမ်ႇသွၼ်ဝႃႈႁိုဝ်။ လုၵ်ႉတီႈၼေႇပျီႇတေႃႇသွင်ၶိုၼ်းၼႆႉၵေႃႈ ၶူးဝႃးမိူဝ်းၵႂႃႇယၢၼ်ႇၵုင်ႇ မိူဝ်းၼွၼ်းသၢမ်ၶိုၼ်းၼႃႇ။ ႁဝ်းၵေႃႈ ၸဝ်ႈသြႃႇသုၶမ်း ၸဝ်ႈသြႃႇပေႃႇၵဵဝ်ႇ ၸဝ်ႈသြႃႇၺႃႇၼေႃး ၸဝ်ႈၶူးမႁေႃး ၸဝ်ႈမၼ်ႇတႃဢွၼ်ႇ ၸဝ်ႈဢွၼ်ၵၼ် ၸွမ်းမၼ်း ၸဝ်ႈပိင်ႇၺႃႇမိူင်းၽူင်း သမ်ႉၸဝ်ႈတုၵ်ႉၶၼ်ႇထီႇ ၸိူဝ်းၼႆႉ ႁဝ်းမိူဝ်းၸွမ်းမၼ်းၸဝ်ႈ မိူဝ်းႁဵတ်းၵေႃႉၵၼ် ၵဝ်ႁေႃးမႂ်းႁေႃး ၵဝ်လၢတ်ႈမႂ်းလၢတ်ႈ မၼ်းၸဝ်ႈၸႂ်ႁေႃးၵေႃႈႁဝ်းႁေႃး မၼ်းၸဝ်ႈပေႃႇၵဵဝ်ႇႁေႃးၵေႃႈႁေႃး ၸဝ်ႈၺႃႇၼေႃးၵေႃႈႁေႃး ၶူးဝႃးၵေႃႈႁေႃး ၼႆႉ ပုတ်ႈၵၼ်ႁေႃး ၸွႆႈထႅမ်ၶူးဝႃးဝုၼ်းၸုမ်ႉၼၼ်ႉၼႃႇၼေႃႈ။ ၸဝ်ႈၵေႃႈၵႂႃႇႁိူၼ်းတၵႃႇဢတႃႇဝၼ်းၼႆႉ မၼ်းၸဝ်ႈၵႂႃႇလၢႆတီႈၼႆႉ ၼႂ်းဝဵင်းယၢၼ်ႇၵုင်ႇၼႆႉ ၵႂႃႇ 10 တီႈဝႃႈ တၵႃႇႁဝ်းၶဝ် လၢႆတီႈ 10 တီႈၼႆႉ လႅၼ်ႈထဝ်ႈထဝ်ႈၶိုၼ်း ၼႂ်းဝဵင်းယၢၼ်ႇၵုင်ႇၼၼ်ႉ ၵမ်းၵႂႃႇႁိူၼ်းမၼ်း ၵမ်းၵႂႃႇႁိူၼ်းမၼ်း ၵမ်းၵႂႃႇႁိူၼ်းတၵႃႇလူင်လၢႆလၢႆ တၵႃႇႁိူၼ်းၵမ်ႇပေႃးၸႃႉၶဝ်ၸိူဝ်းၼႆႉ ၵမ်ႇပေႃးၸႃႉ သီႇပီႇပၢၼ်ႇၶဝ်ၸိူဝ်းၼႆႉ ႁိူၼ်းတၵႃႇလူင် သထေးလူင် ႁိူၼ်းၵူၼ်းၵဝ်ႇၸိူဝ်းၼၼ်ႉ ဢၼ်ၸဝ်ႈႁူႉၸၵ်းၸိူဝ်းၼႆႉ ၵႂႃႇၼႆႉ တေႃႇထိုင်မႃးထိုင်ၵျွင်းတႆးၵဝ်ႈလၵ်းၼႆႉ ႁဝ်းဢၢၼ်ႇတူၺ်းၼႆႉ မီး 10 တီႈ တၵႃႇႁဝ်းၶဝ် လၢႆတီႈ။ မၼ်းငၢႆႈငၢႆႈၼႃႇ ဝဵင်းယၢၼ်ႇၵုင်ႇဢၼ်ဝႃႈၼၼ်ႉ ဢူဝ်ႈ မၼ်းၵႂၢင်ႈဢႃႈ ဢူဝ်ႈ လုၵ်ႉၵႃႈၼႆႉ ဢူဝ်ႈ ၶႂ်ႈၽႅဝ်ထိုင်ႁၢႆးပႃပုၼ်ႉ ဝဵင်းယၢၼ်ႇၵုင်ႇၼႆႉ မၼ်းၵႂၢင်ႈၼႃႇလူး။ ထဝ်ႈၵႂႃႇထဝ်ႈၶိုၼ်းၼႆႉ ငၢႆႈငၢႆႈၵေႃႈ ၵူၼ်းၸွမ်းသူင်ၵေႃႈ လႆႈဢဝ် ၵူၼ်းၼႄတၢင်းႁေ ပဝ်ႇပိတ်းပိတ်းပွတ်းပွတ်းႁေ မၼ်းၸင်ႇၵႂႃႇ ပေႃးၼၼ် ၵႃးၶမ်ၼႃႇလူး ဝဵင်းယၢၼ်ႇၵုင်ႇဢၼ်ဝႃႈၼႆႉ။ ၶူးဝႃးမဵတ်ႉတႃႇပၼ်ထႅင်ႈဝၼ်းၵေႃႈ 2 ဝၼ်း ယဝ်ႉၵေႃႈ ၼွၼ်းသွင်ၶိုၼ်းသၢမ်ၶိုၼ်းၼႆႉၵေႃႈ ၶူးဝႃးၶိုၼ်းပူၼ်ႉမႃးတွင်ႇၵျီး မႃးၼွၼ်းၶိုၼ်းၼိုင်ႈ ယဝ်ႉၵေႃႈ ၶိုၼ်းပူၼ်ႉၵႂႃႇ ၵုၼ်ဢေႃ ၵုၼ်ဢေႃ ၵုၼ်ႁိင်းၼေႃႈ။ ၵုၼ်ဢေႃၵေႃႈ မီးတၢတ်ႇႁၢႆးပႃ မိူၼ်ၸိူင်ႉတၢတ်ႇႁၢႆးပႃၼႆႉ တၢတ်ႇၵုၼ်ဢေႃၼႆႉ တၵႃႇၶဝ် ပေႃးၽႅဝ်ၵုၼ်ႁိင်းၵေႃႈ မိူဝ်းတူၺ်း ၸဝ်ႈၶူး ႁဵတ်းဝႆႉၼေႃႈ ၶႅမ်ႉလႅပ်ႈၵေႃႈ ပဵၼ်ၼမ်ႉသဵင်တူၵ်းတၢတ်ႇ မိူၼ်ၸိူင်ႉႁၢႆးပႃၼႆႉ ပဵၼ်ၼွင်ႉႁၢႆးပႃၼႆႉ လႄႈဝႃႈ တၢတ်ႇၵုၼ်ဢေႃ။ မိူဝ်ႈၼၼ်ႉၶိုၼ်းၼိုင်ႈၵေႃႈ ဝၼ်းလိူၼ်သီႇမူၼ်းၼႆႉၵေႃႈ ၶူးဝႃးၽႅဝ်မိူဝ်းတီႈ ၼႃးတေႃၼႃႇ ၵဵင်းၶမ်း ၼႃးတေႃ ၼမ်ႉသွမ်ႇၼႆႉၵေႃႈ မၼ်းမီးၵွင်းမူးၵဝ်ႇဢေႃႈ ၵေႃႈၶိုၼ်းမႄးဝႆႉၼေႃႈ ၶိုၼ်းမႄးဝႆႉ ၶူးဝႃးမိူဝ်းတၢင်ႇထီး လီလီငၢမ်းငၢမ်း ယဝ်ႉၵေႃႈ ၶိုၼ်းပူၼ်ႉၵႂႃႇတီႈ ၵုၼ်ပၢင်ၵုၼ်ၶူင်း တီႈၼမ်ႉပၢင်ၼေႃႈ။ ႁဝ်းဝႃႈၼမ်ႉပၢင်ၼႆႉ မၼ်းလုၵ်ႉတၢင်း ႁူဝ်တွမ်ၼႆႉမႃး မိူင်းတွမ်မိူင်းမႃးၼႆႉ လုၵ်ႉတီႈလွႆဝေႃးၼႆႉသေ ဢွၵ်ႇမႃးၼၼ်ႉ ၼမ်ႉပၢင်ၼႆႉ ႁူဝ်တေၵူၼ်းၼၼ်ႉ မိူင်းတၢင်ႉယၢၼ်းၼႃႇ လတ်းမၼ်းၼႄဝဵင်းတၢင်ႉယၢၼ်း လတ်းၼႄဝဵင်းမိူင်းယႆ လတ်းၼႄဝဵင်းၵေးသီး ၵုၼ်ႁိင်းၼႆႉၵေႃႈ ၶဝ်ႈၸူးၼမ်ႉၶူင်းၼႆႉ တီႈၼမ်ႉပၢင်ၼမ်ႉၶူင်း ၸပ်းၵၼ်ၵႂႃႇပုၼ်ႉၼႆႉ ႁဝ်းၵေႃႈလႆႈၽႅဝ်မိူဝ်းၵေႃႈ မိူဝ်းၽုၺ်ႇပၢင်တြႃး တီႈၵႃလိ 10 ဝၼ်း ႁဝ်းမိူဝ်းလႄႇတူၺ်း တၢင်းပုၼ်ႉၵေႃႈ ဢူဝ်ႈ မၼ်းထုင်ႉၶႅမ်ႉဝႆႉၵေႃႈ ၼေႃႈ မၼ်းတေလဵဝ်တႄႉၵေႃႈ ဝၢၼ်ႈမွင်မိူင်းႁၢမ်းဝႆႉ မၼ်းယၢမ်ႈပဵၼ်သိုၵ်းပဵၼ်သိူဝ်ၵၼ်မႃး တေလဵဝ်တႄႉ ၵူၼ်းၶိုၼ်းမီးမႃး ယွတ်ႈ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  ၵေႃႈႁႂ်ႈပေႃးၼမ်ၵိုၼ်း ၸိူင်ႉၵူႈပွၵ်ႈတႄႉၵေႃႈ ဢမ်ႇပဵၼ် ၸိူင်ႉၼၼ် ႁၢမ်းၵေႃႈမႃးၵိုၼ်းတီႈၵႃလိၼၼ်ႉၼႃႇၼေႃႈ တိင်ႇႁၢမ်းတိင်ႇၵိုၼ်း ထုင်းၸမ်လေႃးၵၼႃႇ လူၵ်ႈသတိလေႃးၵၼႃႇ လူၵ်ႈသတိ ပလူၵ်ႈသတိလေႃးၵၼႃႇ လေႃးၵၼႆႉ တိုၼ်းပိၼ်ႇပၢႆႇလႅၵ်ႈလၢႆႈ မၼ်းပဵၼ်မိူၼ်ၵဝ်ႇသေသေ တေႃႇမိူင်းသႃႇဝတ်ႉထိ မိူဝ်ႈၵူႈပွၵ်ႈၼႆႉ ၵူၼ်းမီးပဵၼ် 80 ၵုၵ်ႉတေႇၼႆႉ တေႃႈလဵဝ်ၼႆႉ မိူင်းသႃႇဝတ်ႉထိၼႆႉ ဢမ်ႇမီးဢႃႈ။ ပေႃးၵႂႃႇတူၺ်းၼႆႉ ၵေႃႈႁၼ်ႁွႆးၵျွင်းသၢၵ်ႈ ႁွႆးၵဝ်ႇ မၢၵ်ႇဢုတ်ႇၵဝ်ႇ ၸိူဝ်းၼႆႉ ၶဝ်ႁွင်ႉဝႃႈ သႁဵတ်ႈ မႁဵတ်ႈၼႆႉ ဢၼ်ၼႆႉပဵၼ်လေႃးၵ မၼ်ႈၵိုမ်းဢႃႈ။ ႁဝ်း ၶူးဝႃးၵေႃႈ ၽႅဝ်ၵႂႃႇတီႈၵုၼ်ပၢင်ၵုၼ်ၶူင်း တီႈတႃႈသၢႆးၼႆႉၼႃႇ ၵေႃႈလူင်းတီႈတႃႈလူင် ၶီႇႁိူဝ်းၶိုၼ်ႈတီႈတႃႈသၢႆး တီႈဝၢၼ်ႈတႃႈသၢႆးၼၼ်ႉ ပဵၼ်ၼမ်ႉပၢင်ၼႆႉ ၵေႃႈပွင်ႇသႂ်ႇၼမ်ႉၶူင်း ပိူၼ်ႈႁွင်ႉဝႃႈ သူပ်းပၢင်ၼၼ်ႉၼႃႇ ပိူၼ်ႈဝႃႈႁင်ၵေႃႈ သူပ်းပၢင်ၼႆႉ ဝႃႈမၼ်းၼင်ႇၼမ်ႉတဵင်းၵေႃႈ ပွင်ႇသႂ်ႇၼမ်ႉၶူင်း ပိူၼ်ႈဝႃႈ သူပ်းၶူင်းၼႆႉ ၼေႃႈ ၼမ်ႉပေႃႈၼႆႉ ၼေႃႈ ၼမ်ႉပေႃႈ ၼမ်ႉပေႃႈၼႆႉ လူင်းမႃးပွင်ႇသႂ်ႇတီႈၼမ်ႉတူႈၼႆႉ ပိူၼ်ႈႁွင်ႉဝႃႈ သူပ်းပေႃႈၼႆႉၼၼ်ႉၼႃႇ။ လုၵ်ႉတီႈသူပ်းပေႃႈၵေႃႈ ပဵၼ်မႃးသီႇပေႃႉၼႆၼၼ်ႉ မၼ်းဢဝ်သူပ်းဝႃႈၼၼ်ၼေႃႈ။ ၼႆႉၶူးဝႃးၵေႃႈ ၶိုၼ်းၶီႇႁိူဝ်း ၼႆႉ ၶိုၼ်းမိူဝ်းဢွၵ်ႇတၢင်း ၽၢႆႇပုၼ်ႉ ၵႃလိၼၼ်ႉၼႃႇ။ ယဝ်ႉၵေႃႈ ၶိုၼ်းမိူဝ်းၵၼ်ၼွၼ်းမိူင်းၵႅတ်ႇၶိုၼ်းၼိုင်ႈဝႃႈ။ မိူဝ်ႈလိူၼ်သီႇလွင်ႈ မိူဝ်ႈလိူၼ်သီႇမူၼ်းၼႆႉ မိူဝ်းၼွၼ်းတီႈမိူင်းၵႅတ်ႇ။ လိူၼ်သီႇလွင်ႈၶမ်ႈၼိုင်ႈၵေႃႈ ပူၼ်ႉမိူင်းၵႅတ်ႇဢွၵ်ႇမိူဝ်း မိူဝ်းႁေႃးတြႃးပၼ်တီႈမိူင်းသၢတ်ႇ။ လုၵ်ႉမိူင်းသၢတ်ႇၵေႃႈ မိူဝ်ႈၼႆႉၵေႃႈ ၶူးဝႃးၵေႃႈ ၽႅဝ်ၶိုၼ်း မိူင်းၽူင်းဢႃႉ။ မၼ်းၸဝ်ႈ ပေႃးၽႅဝ်မိူင်းၽူင်းၵေႃႈ တေဢမ်ႇလိုဝ်ႈႁိုင်ယဝ်ႉ၊ မၼ်းၸဝ်ႈဝႃႈ တေၶႂ်ႈၵႂႃႇလိုဝ်ႈတီႈမိူင်းလႃး ဝႃႈၸိူင်ႉၼႆ ဢိူဝ်ႈၼေႃႈ။ ႁဝ်းၸဝ်ႈသြႃႇသုၶမ်း မႃးၽႅဝ်မႃးၵႃႈၼႆႉ ၶူးဝႃးၵေႃႈ ႁဝ်းၽၢတ်ႇၵၼ်တီႈတွင်ႇၵျီးၼႆႉ ႁႄႉၸဝ်ႈသမ်ႇမႃႇႁပ်ႉၸုမ်ႇ မႁႃႇသတ်ႉထမသေႃးတိၵတသၼႆႉ ဢၼ်လူင်ပွင်ၸိုင်ႈ ပၼ်မိူဝ်ႈလိူၼ်ၾႅပ်ႉဝႃႇရီႇ လိူၼ်ၸၼ်ႇၼဝႃႇရီႇ 4 ဝၼ်း ဝၼ်းတေႃႈလႅဝ်းသဝ်းၶေႃၼၼ်ႉၼႆႉ ၵူႈပီ ၵူႈပီ ၶဝ်ပိုၼ်ၶၢဝ်ႇ ၸိူဝ်းဢၼ်ပၼ်ၸုမ်ႇ သင်ႇၶႃႇရႁၢၼ်းလႄႈသင် ၼၢႆးၶၢဝ်လႄႈသင် ၵူၼ်းႁိူၼ်းလႄႈသင် ၸိူဝ်းဢၼ်ၵမ်ႉၵႅမ်ထႅမ်ၸွႆႈ သႃႇသၼႃႇၼႆႉၼႆႉ လူင်ပွင်ၸိုင်ႈ ပၼ်ၸုမ်ႇၵုၼ်း ၼႆႉ ႁဝ်းၸဝ်ႈသြႃႇသုၶမ်းၵေႃႈ ပီၼႆႉၵေႃႈ လႆႈႁပ်ႉလႄႈ ႁဝ်းၸင်ႇၵႂႃႇႁပ်ႉတီႈတူၼ်ႈတီး မိူဝ်ႈဝႃး လိူၼ်သီႇမူၼ်း လူင်ပွင်ၸိုင်ႈမိူင်းတႆး ၸဵမ်ၶုၼ်ၽွင်းမိူင်းလူင်မိူင်းတႆးၵႃႈ ဝုၼ်ႇၸီႇၶျူၵ်ႉ ဢူးဢွင်ႇဢွင်ႇ ၶဝ်ၸိူဝ်းၼႆႉ ၶဝ်မႃးၼွပ်ႇဢၢပ်ႈပၼ် ႁဝ်းပႃးၸဵမ်ႁဝ်းဢေႃႈ သမ်ႉတပႄးႁဝ်း ၸဝ်ႈၶူး သၼ်ႇတႃႇသီႇရိ ၵျွင်းသီႇရိမင်ႇၵလႃႇ ၸွမ်သႅင်ၼႆႉၵေႃႈ ႁပ်ႉလႆႈ သတ်ႉထမသေႃးတိၵတသၼႆႉ ဢၼ်ၼႆႉ ဢမ်ႇၸႂ်ႈဝႃႈ ယူႇလွၵ်ႇယူႇလၢႆးသေ လႆႈမႃးတႄႉၵေႃႈ ဢမ်ႇၸႂ်ႈ။ လႆႈပဵၼ်ႁဵတ်းသၢင်ႈႁၢင်ႈပွင် ၼႃႈၵၢၼ်သႃႇသၼႃႇမႃး ပီယၢဝ်းၶၢဝ်းႁိုင် မိူဝ်ႈဝႃး ႁဝ်းႁပ်ႉယဝ်ႉ တူဝ်လီငၢမ်း ၶိုၼ်းပွၵ်ႈမႃးတီႈၸၼ်ႉၸွမ်ပုတ်ႉထမိူင်းတႆး ၼၼ်ႉၵေႃႈ ၸဝ်ႈၶူးလူင် ၶိုၼ်းႁဵတ်းပွႆး ယွင်ႈၵုင်ႇယွင်ႈမုၼ် ၸိူဝ်းၼႆႉၵေႃႈ ႁွင်ႉၸဵမ်တၵႃႇႁႂ်ႈမႃး ၵေႃႈမႃးၵၢင်ၶမ်ႈၸိူဝ်းၼႆႉ မႃးႁူဝ်ၶမ်ႈၼႆႉၵေႃႈ ၸဝ်ႈၼႆႉဢိတ်းၼႃႇ မႃးၵၼ်ႇတေႃး ႁႂ်ႈလီလီငၢမ်းငၢမ်း ၵၼ်ႇတေႃးသြႃႇၸဝ်ႈၶဝ် မိူင်းပၼ်ႇၵေႃႈမႃး မိူင်းပဵင်းၵေႃႈပႃး မိူင်းယႆ တၢင်ႉယၢၼ်း လၢႆးၶႃႈ ၸိူဝ်းၼႆႉ ႁဝ်းလႆႈၸုမ်ၸွမ်းၵၼ်။ ပီၼႆႉ ႁဝ်းသင်ႇၶႃႇ မီးယူႇပႅတ်ႇပႃး ၵႂႃႇမႃးၸဵတ်းပႃးၵူၺ်း။ ၵူၼ်းႁိူၼ်းၵေႃႈ သၢမ်ၵေႃႉ၊ ၵူၼ်းတႃႈၶီႈလဵၵ်း သွင်ၵေႃႉ၊ ၵူၼ်းမူႇၸေႊ ၵေႃႉၼိုင်ႈ။ ဢၼ်ၼႆႉၵေႃႈ ႁွင်ႉမႃးတီႈ သၼ်ႇၸဝ်ႈပုတ်ႉထမိူင်းတႆးၼႆႉၵေႃႈ လႆႈမႃးဢဝ်ၵုင်ႇ ယွင်ႈၵုင်ႇယွင်ႈမုၼ်ၼၼ်ႉၼႃႇၼေႃႈ။ ၵူၼ်းႁဝ်းၼႆႉ ပေႃးမေႃယုၵ်ႉယွင်ႈၵၼ်ၼႆ ၸွင်ႇလီႁႃႉ ဢမ်ႇလီႁႃႉ။ ပေႃးႁဝ်းယုၵ်ႉယွင်ႈပိူၼ်ႈၼႆ ၵုင်ႇမုၼ်ႁဝ်းၵေႃႈ ၶိုၼ်ႈၸွမ်းဢႃႈ။ ပေႃးႁဝ်းယုၵ်ႉယွင်ႈပိူၼ်ႈၼႆ ၼႃႇ ဢွၼ်ၵၼ်ဝႃႈၸွမ်းဢိတ်း ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ။ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ။ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ။ ပေႃးႁဝ်းယုၵ်ႉယွင်ႈပိူၼ်ႈၼႆ ပိူၼ်ႈၵေႃႈၶိုၼ်ႈ ၵုင်ႇမုၼ်ႁဝ်းၵေႃႈၶိုၼ်ႈဢိူဝ်ႈ။ ၸွင်ႇၶိုၼ်ႈၼႃႇ ဢမ်ႇၶိုၼ်ႈၼႃႇ။ ၵွပ်ႈၼၼ် ႁဝ်းၸဝ်ႈတႅမ်ႈဝႆႉဝႃႈ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈၼႆ ၸႂ်ႁဝ်းၸိုၼ်ႈသႂ်ၼႃႇၼေႃႈ။ ႁဝ်းၸိုၼ်ႈသႂ်ၼႆႉ မၼ်းပွင်ႇဝႃႈႁင် ပွင်ႇဝႃႈႁဝ်းၸူမ်းၸွမ်းၼႆ။ ႁဝ်းယင်းၸွမ်း ႁဝ်းၸူမ်းၸွမ်း ဢေႃႈ ၸဝ်ႈသြႃႇၶဝ်ၼႆႉ ပူၵ်းပွင်သႃႇသၼႃႇမႃး ပီယၢဝ်းၶၢဝ်းႁိုင် လူင်ပွင်ၸိုင်ႈ ပူၵ်းမၵ်းမၼ်ႈပၼ်ၸဝ်ႈတႆးႁဝ်းၼႆႉၼႆ ႁဝ်းပွၵ်ႈမႄႈဢဝ်ၶဝ်ၸူမ်းၸွမ်းၼႆ။ ဢၼ်ၼႆႉႁွင်ႉဝႃႈ ၵႂၢမ်းပႃႇလိဝႃႈ ပဵၼ်မုတိတႃႇၼႆ။ ပဵၼ်ၼင်ႇၼေႃႈ။ ဢၼ်ၸႂ်ၸူမ်းဢၼ်ၼႆႉ ပဵၼ်ၸႂ်ႁၢင်ႈၼႆ ၸႂ်ၵုသူဝ်ႇ ဝႃႈတၵႃႇႁဝ်းၶဝ် ပဵၼ်ၸႂ်ႁၢင်ႈၼေႃႈ။ ၸႂ်ၵုသူဝ်ႇ ၸႂ်မုတိတႃႇၼႆႉ ဢၼ်ၸူမ်းၸွမ်းၼႆႉ ပဵၼ်ၸႂ်ၵုသူဝ်ႇ။ ဢၼ်သမ်ႇသၢၼ်ၶတ်းမုတိတႃႇၼႆႉၼႆႉ သမ်ႉပဵၼ်ၸႂ်ႁၢင်ႈ ပဵၼ်ၸႂ်သူၺ်ႇ ဝႃႈၼၼ် ပိူၼ်ႈႁွင်ႉ ပဵၼ်ၸႂ်ႁၢင်ႈၼေႃႈ။ ပဵၼ်ၸႂ်သူၺ်ႇၼၼ်ႉ ၸႂ်ဢမ်ႇၼႃႇလူဝ်ႇၼၼ်ႉ ၼၼ်ႉသမ်ႉပဵၼ်ၸႂ်ဢၵုသူဝ်ႇ။ ၸႂ်ဢၵုသူဝ်ႇတႄႉ ႁဝ်းယႃႇပေဝႆႉၼေႃႈ။ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈ။ ၵမ်းၼႆႉ ၵူၼ်းႁဝ်းမၢင်ၸိူဝ်း ၶႂ်ႈတဵၵ်းပိူၼ်ႈလူင်း ဢၼ်ၼၼ်ႉၵေႃႈ မၼ်းဢမ်ႇၸႂ်ႈၸႂ်လီ။ ဝႃႈၸွမ်းၼႄႇ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်းငွၵ်ႈ။ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်းငွၵ်ႈ။ ပေႃးၵႂႃႇတဵၵ်းပိူၼ်ႈလူင်းၼႆ ႁဝ်းၵေႃႈသမ်ႉမေႃလူင်းၸွမ်းဢိူဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ တၵႃႇႁဝ်းၶဝ် ယၢမ်ႈႁဵတ်းၼႃးလႄႈ ပေႃးႁဵတ်းၼႃးၼႆ ယၢမ်ႈၵႂႃႇယိပ်းၵုမ်ႇယိပ်းဢုင်ဢူႈလူး ၼေႃႈ။ ႁဝ်းဢဝ်ၽႃႇမိုဝ်းႁဝ်း ႁဝ်းၵႂႃႇတဵၵ်းတူၺ်းဢုင်ၼႆ ႁဝ်းဢၼ်တဵၵ်းႁႂ်ႈဢုင်ၼၼ်ႉၸူမ်ၼႆ ဢၼ်ၸူမ်ၼႆႉ ပဵၼ်မိုဝ်းႁဝ်းၵေႃႈၸူမ်ႁိုဝ် ၸွင်ႇမႅၼ်ႈ။ ၼၼ်ႉၼႃႇ ႁဝ်းတဵၵ်းပိူၼ်ႈလူင်း ႁဝ်းၵေႃႈလူင်း သူင်းတၢႆဢမ်ႇၶိုၼ်းငွၵ်ႈၼႃႇ။ ႁဝ်းလူဝ်ႇမေႃႁူမ်ၸူမ်းၸွမ်းပိူၼ်ႈဢိူဝ်ႈ။ ၵူၼ်းႁဝ်းၼႆႉ ပေႃးမေႃဝႆႉၸႂ်ႁူမ်ၸူမ်းၸွမ်းပိူၼ်ႈၼႆ ၸႂ်ႁဝ်းၵေႃႈ ၵတ်းယဵၼ်သိူဝ်းသႃႇ။ ပေႃးၵႂႃႇႁဵတ်းၸႂ်သူၺ်ႇၼိင်ႈပႅင်းၸင်းပိူၼ်ႈၼႆ ၸႂ်ႁဝ်းတုၵ်ႉၶ ပိူၼ်ႈႁႂ်ႈပိူၼ်ႈႁူႉတူဝ် ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ႁဝ်းၸူမ်းၸွမ်းပိူၼ်ႈၼႆ ဢေႃႈ ပိူၼ်ႈလႆႈၶီႇလူတ်ႉလီၵႃးလီၼႆၵေႃႈ ၸူမ်းၸွမ်းပိူၼ်ႈ ပိူၼ်ႈမီးမုၼ်မီးၵုသူဝ်ႇၼႆ ႁဝ်းပဵၼ်ၸႂ်ၶႅမ်ႉဢႃႈ ၸႂ်ၸၼ်ႉသုင်ဢႃႈ ၼႃႇ။ ပိူၼ်ႈလႆႈယူႇႁိူၼ်းလီၼႆၵေႃႈ ဢေႃႈ ပိူၼ်ႈမီးမုၼ်မီးၵုသူဝ်ႇၼႆ ႁဝ်းၸူမ်းၸွမ်းပိူၼ်ႈၼႆ ဢၼ်ၼႆႉ ႁဝ်းပဵၼ်ၸႂ်ၵုသူဝ်ႇ။ ၸင်ႇဝႃႈ မိူဝ်ႈၼႆႉၼႆၵေႃႈ ပေႃႈဢွၵ်ႇမႄႈဢွၵ်ႇၶဝ် မႃးႁူမ်ၸူမ်းၸွမ်း ဢၼ်ၸဝ်ႈသြႃႇၶဝ် လႆႈၶတ်းသၢင်ႈ ႁၢင်ႈပွင်ၼႃႈၵၢၼ်သႃႇသၼႃႇ ႁႂ်ႈလူင်ပွင်ၸိုင်ႈ သမ်ႇမူႉယုၵ်ႉယွင်ႈ ဢဝ်ပဵၼ်တီႈသုင် မၵ်းမၼ်ႈပၼ်လွင်ႈ ၼႃႈၵၢၼ်ၶဝ်ၸဝ်ႈၼႆ တၵႃႇၶဝ်ၸူမ်းၸွမ်းၼႆၵေႃႈ မၼ်းပဵၼ်ၸႂ်လီၵုသူဝ်ႇယဝ်ႉ။ ၼႆႉပဵၼ် ႁဝ်းႁၼ်ၸိူင်ႉၼႆမႃးၼႆ မၼ်းပွင်ႇဝႃႈၸိူင်ႉႁိုဝ်ၼႆ ပေႃးဝႃႈ ၵူၼ်းၼၼ်ႉၼႆႉ ပေႃးမေႃယုၵ်ႉယွင်ႈၵၼ်မႃးၼႆၵေႃႈ လူင်ပွင်ၸိုင်ႈၵေႃႈ ယုၵ်ႉယွင်ႈၼႆၵေႃႈ ၸိူဝ်းလႆႈၶၢမ်ႇယုၵ်ႉယွင်ႈၵေႃႈ ၶဝ်ၵေႃႈဝႆႉၼမ်ႉၼၵ်းတူဝ်ၶဝ်မႃး မၼ်းမီးၽွၼ်းလီပုၼ်ႈတႃႇသႃႇသၼႃႇဝႃႈ။ မီးၽွၼ်းလီပုၼ်ႈတႃႇႁင်ၵေႃႈ မီးၽွၼ်းလီပုၼ်ႈတႃႇသႃႇသၼႃႇလႄႈၼႆ မၼ်းပဵၼ် ၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ တိုၼ်းမီးလွင်ႈယုၵ်ႉယွင်ႈမႃးၸိူင်ႉၼႆ။ ၼႃႇ တပႄးၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈယုၵ်ႉယွင်ႈပၼ် ၸုမ်ၵုၼ်းၸဝ်ႈလႄႈၸဝ်ႈမိူၼ်ၵၼ်လူင် ဢၼ်ၼၼ်ႉတႄႉႁွင်ႉဝႃႈ ဢေႇတတၵ်ႉၼႆႉ။ ၽြႃးပဵၼ်ၸဝ်ႈပၼ်ဢေႇတတၵ်ႉ ၵူၼ်းႁိူၼ်းၵေႃႈပၼ် မုၼ်ၸဝ်ႈၵေႃႈပၼ် ၵူၼ်းယိင်းၵေႃႈ ၽြႃးပဵၼ်ၸဝ်ႈပၼ် ၵူၼ်းၸၢႆးၵေႃႈ ၽြႃးပဵၼ်ၸဝ်ႈပၼ် ၼႆႉ ၼႆႉ မၼ်းပဵၼ်လွင်ႈယုၵ်ႉယွင်ႈ။ ၼႆႉ သင်ဝႃႈၸိူင်ႉၼၼ် သူၵေႃႈႁႃၵေႃႈ ၼႃႇ ၶုၼ်ၵူႈသူၵူႈပၢၼ်ၵေႃႈ ဢွၼ်ၵၼ်ယုၵ်ႉယွင်ႈမႃးလႄႈ မိူဝ်ႈၼႆႉၼႆႉၵေႃႈ ပေႃႈမႄႈဢွၵ်ႇၶဝ်ၵေႃႈ မႃးႁူမ်ၸူမ်း ဢၼုမေႃးတၼႃႇ ၸွမ်းၵုၼဝိသေႇထပူႇၸႃႇ ဝႃႈပိူၼ်ႈႁွင်ႉ ၼႆႉပဵၼ်ၵုၼဝိသေႇထပူႇၸႃႇ ၼႆႉပွင်ႇဝႃႈ သိုပ်ႇယွင်ႈ ယုၵ်ႉယွင်ႈၶဝ်ၶွင် ၸူမ်းၸွမ်း ဢၼ်ၸဝ်ႈၶဝ်လႆႈပူၵ်းပွင်သႃႇသၼႃႇမႃး ၼႆႉပွင်ႇဝႃႈၼႆ ႁဝ်းပၵ်းလႆႈလၵ်းသဝ်ႁိၼ်သႃႇသၼႃႇဢၼ်ၼိုင်ႈ ၼႆႉပွင်ႇဝႃႈၸိူင်ႉၼႆၼေႃႈ။ ၸင်ႇဝႃႈ မိူဝ်ႈၼႆႉၼႆႉ ၶႂ်ႈမႃးလၢတ်ႈၼႄ တြႃးႁဝ်းတႄႉၵေႃႈ ၶႂ်ႈလၢတ်ႈလွင်ႈ ဢထိပတိသီႇပႃးၼႆႉ တၵႃႇႁဝ်းၶဝ် ဢထိပတိလၢႆပႃး သီႇပႃးၼေႃႈ။ ႁဝ်းတေႁဵတ်းၵၢၼ်လေႃးၵီႇၵေႃႈယဝ်ႉ ႁဝ်းတေႁဵတ်းၵၢၼ်လေႃးၵုတ်ႉတရႃႇၵေႃႈယဝ်ႉ ပေႃးမီးဢထိပတိသီႇပႃးၼႆႉ တဵမ်ထူၼ်ႈ ပေႃးၼႆၸိုင် ၼႃႈၵၢၼ်ၼၼ်ႉတႄႉ တိုၼ်းဢွင်ႇထိုင်ယွတ်ႈ ႁွတ်ႈထိုင်ပၢႆၵူႈဢၼ်ဝႃႈ။ ၽြႃးပဵၼ်ၸဝ်ႈ ပိူၼ်ႈထၢမ်ၽြႃးပဵၼ်ၸဝ်ႈ ၸဝ်ႈၶႃႈ ႁဵတ်းႁိုဝ်တိုဝ်းၵမ် ႁဵတ်းႁိုဝ်ၵျၢင်ႉၵမ်ႁေလႄႈ ပဵၼ်ၽြႃးမႃးတီႈၶႃႈၼေႃႈ။ ၽြႃးပဵၼ်ၸဝ်ႈဝႃႈ ဢၼ်ႁဝ်းၸဝ်ႈပဵၼ်ၽြႃးမႃးၼႆႉ ၵွပ်ႈပိူဝ်ႈႁဝ်းတိုဝ်းၵမ် ဢထိပတိသီႇပႃးဢေႃႈ ဝႃႈ။ ဢထိပတိလၢႆပႃး တီႈၼႂ်းပထၢၼ်းၵေႃႈမႃးလူးၼေႃႈ။ ဢထိပတိ ပိတ်ႉသယေႃးတိ သၼ်ႇတႃႇ ဢထိပတိ သၼ်ႇတ သမ်ႇပယုတ်ႉတၵၼၼ်ႇ တမၼၼ်ႇတံ သမုတ်ႉတႃႇၼိၸ်ႉၸ ရူႇပႃႇၼင်ႇ ဢထိပတိ ပိတ်ႉသေၼ ပိတ်ႉသယေႃး။ ဝီႇရိယထိပတိ ဝီႇရိယ သမ်ႇပယုတ်ႉတၵၼၼ်ႇ တမၼၼ်ႇတံ သမုတ်ႉတႃႇၼိၸ်ႉၸ ရူႇပႃႇၼင်ႇ ဢထိပတိ ပိတ်ႉသေၼ ပိတ်ႉသယေႃး။ စိတ်ႉတႃႇထိပတိ စိတ်ႉတ သမ်ႇပယုတ်ႉတၵၼၼ်ႇ တမၼၼ်ႇတံ သမုတ်ႉတႃႇၼိၸ်ႉၸ ရူႇပႃႇၼင်ႇ ဢထိပတိ ပိတ်ႉသေၼ ပိတ်ႉသယေႃး။ ဝိမင်ႇသႃႇထိပတိ ဝိမင်ႇသ သမ်ႇပယုတ်ႉတၵၼၼ်ႇ တမၼၼ်ႇတံ သမုတ်ႉတႃႇၼိၸ်ႉၸ ရူႇပႃႇၼင်ႇ ဢထိပတိ ပိတ်ႉသေၼ ပိတ်ႉသယေႃး ၼႆႉ ပထၢၼ်းတြႃးၵေႃႈ ႁေႃးမႃးပဵၼ်တြႃးလိုၵ်ႉလမ်ႇလူင် ဢထိပတိသီႇပႃး။ ယဝ်ႉ တၵႃႇႁဝ်းၶဝ် ပေႃးၶႂ်ႈႁဵတ်းၼႃႈၵၢၼ် မဵဝ်းလႂ်သေဢမ်ႇဝႃႈ ၵၢၼ်လေႃးၵီႇသေဢမ်ႇဝႃႈ ၵၢၼ်လေႃးၵုတ်ႉတရႃႇသေဢမ်ႇဝႃႈ သင်ဝႃႈၶႂ်ႈဢွင်ႇထိုင်ယွတ်ႈ ႁွတ်ႈထိုင်ပၢႆၼႆ တေလႆႈမီးဢထိပတိသီႇဢၼ်။ ဢထိပတိလၢႆဢၼ်။ မၢႆၼိုင်ႈၼႆႉ သၼ်ႇထႃႇထိပတိၼႆႉ ၵၢင်ၸႂ် ၶႂ်ႈလႆႈၶႂ်ႈပဵၼ်ၼၼ်ႉ တေလႆႈႁႅင်းယႂ်ႇ တေလႆႈမီးႁႅင်းၵၢင်ၸႂ်။ မၢႆၼိုင်ႈၼႆႉ တေလႆႈမီးႁႅင်းသင် ႁႅင်းၵၢင်ၸႂ် သၼ်ႇထႃႇ ၼၼ်ႉၼႃႇ။ ၸင်ႇဝႃႈ ၵူၼ်းႁဝ်းၼႆႉ ပေႃးသၼ်ႇထႃႇႁႅင်းယႂ်ႇ ၵၢင်ၸႂ်ၵေႃႈ ၶႂ်ႈပဵၼ်ဢၼ်ၼႆႉၼႆၵေႃႈ ဢိင်ပိုင်ႈႁႅင်းၶႂ်ႈပဵၼ်ၼႆလႄႈ ၼႃႈၵၢၼ်ၼႆႉ မၼ်းၵေႃႈၸၢင်ႈဢွင်ႇၵႂႃႇ။ ၽြႃးပဵၼ်ၸဝ်ႈႁေႃးတြႃးၼႆႉ မၼ်းၵပ်းတၢမ်းၵၼ်ၼႃႇ။ မၢႆၼိုင်ႈၼႆႉမႃး သၼ်ႇထႃႇ ၸႂ်ၶႂ်ႈပဵၼ်ၼႆႉ ဢွၼ်တၢင်း တူၺ်းဢဝ် ၼေႃႇလွင်းၽြႃးပဵၼ်ၸဝ်ႈ ပဵၼ်ယသေႉသုမေႇထႃႇလႄႈ သင်ဝႃႈၸၢတ်ႈၼၼ်ႉ မၼ်းၶႂ်ႈပဵၼ်ၽြႃးၼႆ ၸဝ်ႈယသေႉသုမေႇထႃႇၼႆႉ မၼ်းၸဝ်ႈလႆႈၼိပ်ႉပၢၼ်ႇၸၢတ်ႈၼၼ်ႉၵမ်းလဵဝ်ဢႃႈ။ ၵူၺ်းၵႃႈ ၵၢင်ၸႂ်မၼ်းၸဝ်ႈဝႃႈ ဢေႃႈ ၵိင်ႇမေႇ ဢိၵေႇၼ တေႇၼေႇၼ ပုရိသေႇၼ ထမ်ႇမတသ်ႉသိၼ သပ်ႉပၺုတံ ပဝိၼိတံ သၼ်ႇတႃႇရိတႃႇသ တေႇဝၵႃႇ။ မၼ်းၸဝ်ႈဝႆႉၸႂ်ၸိူင်ႉၼႆ ၵၢင်ၸႂ်မၼ်းၸဝ်ႈႁၼ်ၽြႃးပဵၼ်ၸဝ်ႈ တေႇဝၵႃႇယဝ်ႉ ၸႂ်မၼ်းၸဝ်ႈပိူင်ႈၵႂႃႇ ၸိူင်ႉၼင်ႇၽြႃးပဵၼ်ၸဝ်ႈ ပဵၼ်ၽြႃးၵႂႃႇၼႆႉ ၵႃႈၵဝ်ၵေႃႈၶႂ်ႈပဵၼ်ဢေႃႈမႃးၼႆ ဢၼ်ၼႆႉပဵၼ်ၵၢင်ၸႂ် ပဵၼ်ယင်းၵေႃႈ ၵၢင်ၸႂ်ၶႂ်ႈပဵၼ်ဢေႃႈ ၵၢင်ၸႂ်သၼ်ႇတႃႇၼႆႉ မၼ်းပဵၼ်ၸႂ်ဢၼ်ၶႂ်ႈပဵၼ်ဢိူဝ်ႈ။ ၸႂ်ဢၼ်ၶႂ်ႈပဵၼ်ၼႆႉ မၼ်းပဵၼ်ၸႂ်လီ၊ ႁဝ်းၶႂ်ႈပဵၼ်လွင်ႈလီၵေႃႈ မၼ်းပဵၼ်ၸႂ်လီၵုသူဝ်ႇ။ ၼႆႉမၼ်း ၵၢင်ၸႂ်မၼ်းၸဝ်ႈႁႅင်းယႂ်ႇၼႃႇလႄႈ ၵဝ်ၵေႃႈယွၼ်းသူးပဵၼ်ၽြႃးၵႂႃႇၼႆ မၼ်းၸဝ်ႈၵေႃႈသိုဝ်ႈတၢင်းၼႆလႄႈ ယွၼ်းသူးပဵၼ်ၽြႃးၼႆ။ ဢီႈသင်ဢွၼ်ပဵၼ်ၼႆ သၼ်ႇတၼႆႉဢွၼ်ပဵၼ်။ ဢီႈသင်ဢွၼ်ပဵၼ် သၼ်ႇတၼႆႉဢွၼ်ပဵၼ်။ ၵမ်းၼႆႉလႄႈ မၢႆသွင်ၼႆႉ ဝီႇရိယထိပတိၼႆႉ ပေႃးမီးၵၢင်ၸႂ်ယဝ်ႉၼႆ ၵူၼ်းႁဝ်းၵေႃႈၶႂ်ႈပဵၼ်ဢၼ်ၼႆႉၼႆ ႁဝ်းသမ်ႉၼင်ႈယူႇၸိူင်ႉၼႆၵူၺ်းတႄႉ မၼ်းပဵၼ်လႆႈ ၸင်ႇလႆႈပဵၼ်လႆႈ။ ၵဝ်ၼႃႇ ၶႂ်ႈမီးလွင်ႈတၢင်းၶိုၼ်ႈယႂ်ႇမႂ်ႇသုင်လႃႈၼႆ ၼင်ႈယူႇမႃးလၢႆၸိူင်ႉၼႆတႄႉ မၼ်းပဵၼ်သင်မႃး။ ၵၢင်ၸႂ်တႄႉမီးယူႇၵူၺ်းၵႃႈ ပေႃးဢမ်ႇၽိူမ်ႉပၼ်တင်းသီႇဢၼ်ၼႆႉ မၼ်းတဵမ်ထူၼ်ႈ။ ၵၢင်ၸႂ်ၶႂ်ႈပဵၼ်ၸိူင်ႉၼႆယူႇၼႆၵေႃႈ သမ်ႉၼင်ႈယူႇလွင်ႈယူႇလၢႆ ဢမ်ႇႁဵတ်းၵၢၼ်မၼ်းၼႆၵေႃႈ ၵၢၼ်သင်ၵေႃႈ ဢမ်ႇဢွင်ႇလႆႈသေမဵဝ်း။ သင်လႆႈဢွင်ႇလႆႈ။ မၢႆသွင်ၼႆႉ တေလႆႈမႃးႁၢင်ႈၽြႃးပဵၼ်ၸဝ်ႈ ဝီႇရိယထိပတိ တေလႆႈမီးတၢင်းၶတ်းၸႂ်ဝႃႈ တေလႆႈမီးသင်ၵေႃႈ တေလႆႈမီးၶတ်းၸႂ်ႁဵတ်းသၢင်ႈႁၢင်ႈပွင်ဢႃႈ။ ဝီႇရိယၼႆႉ တေလႆႈသႂ်ႇမႃႇသႂ်ႇႁႅင်း ဢွၵ်ႇဢဵၼ်ဢွၵ်ႇႁႅင်း ႁဵတ်းသၢင်ႈၼႃႈၵၢၼ် ဢၼ်လႂ်ဢၼ်ၼၼ်ႉ ၵၢၼ်လေႃးၵီႇ လိူၵ်ႈလူၺ်ႈၵၢၼ်လေႃးၵီႇ ၵၢၼ်လေႃးၵုတ်ႉတရႃႇ လိူၵ်ႈလူၺ်ႈၵၢၼ်လေႃးၵုတ်ႉတရႃႇ မီးၵၢင်ၸႂ်လၢႆလၢႆယဝ်ႉၼႆ တေလႆႈမီးတၢင်းၶတ်းၸႂ် ႁဵတ်းၸွမ်းၽႅၼ်ၵၢၼ်မၼ်း တႆႇၸွမ်းသဵၼ်ႈတၢင်းသၢႆတၢင်းမၼ်းၼႃႇ။ မိူၼ်ၼင်ႇဝႃႈ တၵႃႇႁဝ်းၶဝ် မီးၵၢင်ၸႂ်ဝႃႈ ၵဝ်ပႆႇၶႂ်ႈၵႂႃႇၵဵင်းလိူၼ်မႂ်းၼႆ ၵၢင်ၸႂ်တႄႉမီးယဝ်ႉ။ ၵူၺ်းၵႃႈ ပေႃးဢမ်ႇတွၵ်ႇတွၵ်ႇႁေၵႂႃႇ ၸွင်ႇတေၽႅဝ်လႆႈၵဵင်းလိူၼ်။ ဢၼ်ႁဝ်းၵႂႃႇၼၼ်ႉၼႆႉ မၼ်းပဵၼ်ဝီႇရိယႁဝ်း။ ႁဝ်းတေပႆၵႂႃႇႁိုဝ် တေၶီႇသႅင်ႇၵႄႇၵႂႃႇႁိုဝ် တေၶီႇလူတ်ႉၶီႇၵႃးၵႂႃႇႁိုဝ် ဢၼ်ၼႆႉပဵၼ်ႁဝ်းၶတ်းၸႂ် မီးတၢင်းၶတ်းၸႂ် မီးၵၢင်ၸႂ်လၢႆၵေႃႈပႆႇယဝ်ႉ လူဝ်ႇမီးပႃး ဝီႇရိယ တၢင်းၶတ်းၸႂ် ၵၢၼ်ဢၼ်လႂ်ၵေႃႈယဝ်ႉ လေႃးၵီႇၵေႃႈယဝ်ႉ လေႃးၵုတ်ႉတရႃႇၵေႃႈယဝ်ႉ လူဝ်ႇမီးတၢင်းၶတ်းၸႂ်ၼႆၸွမ်းဝႃႈ။ ယဝ်ႉ ပေႃးမီးတၢင်းၶတ်းၸႂ်ယဝ်ႉၼႆ မၢႆသၢမ်မႃး သမ်ႉပဵၼ်ဢီႈသင်ထႅင်ႈၼႆ ၽြႃးပဵၼ်ၸဝ်ႈႁေႃး ၸိတ်ႉတႃႇထိပတိၼႆ လူဝ်ႇလႆႈမီးထၢတ်ႈၸႂ်ၵႅၼ်ႇၶႅင်ဝႃႈၼႆ။ တေလႆႈမီးသင်ထႅင်ႈ ႁဵတ်းၵၢၼ်သင်ၵေႃႈယဝ်ႉ ပေႃးႁဵတ်းမႃး ႁဵတ်းၵၢၼ်မၼ်းယဝ်ႉၼႆ ၵၢင်ၸႂ်တႄႉမီးယဝ်ႉ မႃးႁဵတ်းၵၢၼ်မၼ်းယဝ်ႉၼႆ မၼ်းတေထူပ်းတၢင်းယၢပ်ႇၽိုတ်ႇ။ ၵၢၼ်သင်ၵေႃႈယဝ်ႉ ႁႂ်ႈမၼ်းၵႂႃႇငၢႆႈငၢႆႈလူမ်လူမ် မၼ်းမီးႁဵတ်းမဵဝ်း ၸွင်ႇမီး ထူပ်းတၢင်းယၢပ်ႇၽိုတ်ႇ ၵႃႉၶၢႆၵေႃႈယဝ်ႉ ႁဵတ်းၵေႃႈယဝ်ႉ မၼ်းထူပ်းတၢင်းယၢပ်ႇၽိုတ်ႇ။ ပေႃးထူပ်းတၢင်းယၢပ်ႇၽိုတ်ႇမႃးၼႆ ၽြႃးပဵၼ်ၸဝ်ႈပၼ်ဝႆႉ ႁႅင်းလူင်ထႅင်ႈဢၼ်ၼိုင်ႈ ပဵၼ်သင် တေလႆႈမီးထၢတ်ႈၸႂ်ၵႅၼ်ႇၶႅင်ဝႃႈ တေလႆႈမီးသင် မၢင်ပွၵ်ႈႁဵတ်းၵၢၼ်ၼႆႉ ဢလူဝ်း ထၢတ်ႈၸႂ်ပေႃးၶႂ်ႈတူၵ်း ပေႃးၶႂ်ႈပလိူဝ်ႇပလႃႉလူင်းၵႂႃႇ ပေႃးၶႂ်ႈပေႃႇပီႇပႆလႄႈ ၸႂ်ႁဝ်းၼႆႉၵေႃႈ မေႃပေႃႇပီႇ ဢလူဝ်း ၵေႃႈဢမ်ႇႁဵတ်းဢဝ်ယူႇမႃးၼႆ ဢမ်ႇပဵၼ်ၸူး ထၢတ်ႈၸႂ်ၼႆႉ ဝႆႉၵႅၼ်ႇၵႅၼ်ႇၶႅင်ၶႅင်ၵႃႈၼႆ ၽြႃးပဵၼ်ၸဝ်ႈမၢႆသၢမ်ၼႆႉ ပၼ်ဝႆႉဝႃႈ ၸိတ်ႉတႃႇထိပတိၼႆ တေလႆႈမီးထၢတ်ႈၸႂ်ၵႅၼ်ႇၶႅင် တေလႆႈမီးသင်ၵေႃႈ ထၢတ်ႈၸႂ်ၵႅၼ်ႇၶႅင်။ ပေႃးမီးထၢတ်ႈၸႂ်ၵႅၼ်ႇၶႅင်ယဝ်ႉ ၵၢင်ၸႂ်ၵေႃႈဢမ်ႇယွမ်း တၢင်းၶတ်းၸႂ်ၵေႃႈဢမ်ႇယွမ်း ထၢတ်ႈၸႂ်ၵေႃႈ တိုၼ်းဝႃႈၵႅၼ်ႇၶႅင်ဝႆႉ ဢမ်ႇသုတ်းဢမ်ႇႁူၼ်ၼႆ ပေႃးသိုပ်ႇၶတ်းၸႂ်ၵႂႃႇ ထႅင်ႈမၢႆသီႇ ဢၼ်လမ်ႇလွင်ႈႁႂ်ႈပိူၼ်ႈၼႆႉ ဝိမၼ်ႇသႃႇထိပတိၼႆ တေလႆႈႁူႉလွၵ်းလၢႆးမၼ်း တေလႆႈမီးပိင်ႇၺႃႇဝႃႈ တေလႆႈမီးသင် ဢီႈသင်ႁဵတ်း တေလႆႈမီးပိင်ႇၺႃႇ ဢီႈသင်ၵေႃႈ တေႁဵတ်းၼႃးၵေႃႈ လႆႈႁူႉလွၵ်းလၢႆးႁဵတ်းမၼ်း ၸႂ်ႈႁႃႉ။ သွမ်ႈၼႃး ပေႃးဢမ်ႇမႅၼ်ႈၶၢဝ်း ၸွင်ႇတေဢွၵ်ႇႁူင်းဝႃႈ မၼ်းဢွၵ်ႇ မၼ်းတေလႆႈႁူႉၼႆႉ ပဵၼ်ပိင်ႇၺႃႇၼၼ်ႉၼႃႇ လေႃးၵီႇပိင်ႇၺႃႇၼၼ်ႉၼႃႇ ၼေႃႈ။ တေၶပ်းလူတ်ႉ ႁေႃႈလူတ်ႉ ႁေႃႈၵႃးၼႆၵေႃႈ ၵေႃႈတေလႆႈႁဵတ်းႁိုဝ် တေလႆႈယိပ်းသီႇတၢႆႇ ၸိူင်ႉ တေလႆႈယဵပ်ႇလီပၢင်တၢၼ်ႇႁိုဝ် တေလႆႈငွၵ်းတၢင်းလႂ်ၵႂႃႇတၢင်းလႂ် မၼ်းတေလႆႈမီးပိင်ႇၺႃႇမၼ်းၼေႃႈ။ ပေႃးဢမ်ႇမီးပိင်ႇၺႃႇၼႆၵေႃႈ မၼ်းၵႂႃႇလႆႈ ၸင်ႇဝႃႈ သီႇဢၼ်ၼႆႉ မၢႆသီႇၵမ်းလိုၼ်းၼႆႉ ပဵၼ်ဝိမၼ်ႇသႃႇထိပတိၼႆႉ တေလႆႈမီးပိင်ႇၺႃႇ တၢင်းသၢင်ႈတၢင်းမေႃ လေႃးၵုတ်ႉတရႃႇပိင်ႇၺႃႇ လေႃးၵီႇပိင်ႇၺႃႇ လေႃးၵုတ်ႉတရႃႇပိင်ႇၺႃႇ သီႇဢၼ်ၼႆႉ တေလႆႈၽဵင်ႇၵၼ် သီႇဢၼ်ၼႆႉ ဝႃႈမၼ်းမီးၸုမ်ႇၵူႈၵၼ်ၵေႃႈ ၵၢၼ်သင်ၵေႃႈယဝ်ႉ မၼ်းဢွင်ႇၵူႈမဵဝ်း ၶႂ်ႈပဵၼ်ၽြႃးၵေႃႈပဵၼ်ဢဝ်ဝႃႈၼၼ်။ သီႇဢၼ်ၼႆႉ ဢထိပတိ သီႇပႃး လၢႆပႃးၵေႃႈ ဢၼ်ၼႆႉ ႁဝ်းလၢတ်ႈၼႄတီႈတႅၵ်ႈ သႃႇတၵမၼ်းဢၼ်ၼိုင်ႈ ဢၼ်ပွတ်းမၼ်း ႁဝ်းယၢမ်ႈငိၼ်း ၼေႃႇလွင်းၸဝ်ႈ မႁႃႇၸၼၵၼႆႉ ၵႅၼ်ႇၸဝ်ႈၵႂႃႇၵႃႉၸွမ်းႁိူဝ်းသၢင်ႇၽေႃးႁေလႄႈ ဢဝ်ႁိူဝ်းၶဝ်ၵႂႃႇတႅၵ်ႇပႅတ်ႈၵၢင်ၽွင်းဢႃႈ ၵႂႃႇၺႃးလူမ်းလႅင်ႉလူင်ႁေ ဢဝ်ႁိူဝ်းၶဝ် မၼ်းပဵၼ်ႁိူဝ်းမႆႉၵၼ်ၼႃႇ ႁိူဝ်းၵူႈပွၵ်ႈၼႆႉ ဢဝ်ႁိူဝ်းၶဝ်ၼၼ်ႉ မၼ်းၵုၼ်ၵေႃႈၼၵ်းႁေ ၵူၼ်းၵေႃႈသမ်ႉမီးယူႇၼိူဝ်ၼႃႈ 500 ၵုၼ်ႇၶဝ်ၵေႃႈၼမ်ၼႃႇ။ သမ်ႉမႃးၺႃးလူမ်းလႅင်ႉလူင် ဢူဝ်ႈ ႁွၼ်ၼမ်ႉၼႆႉ ၽင်ႇၽၢပ်ႈ ၽင်ႇၽၢပ်ႈၶိုၼ်း ၽင်ႇၽၢပ်ႈၶိုၼ်းၼႆၵေႃႈ ႁိူဝ်းၶဝ်ၼၼ်ႉ ၶၢမ်ႇလႆႈၵေႃႈ ဢဝ်ၵူၼ်ႈႁိူဝ်းၶဝ်ၼၼ်ႉ ႁွင်းႁိူဝ်းၶဝ်ၼၼ်ႉ တႅၵ်ႇပႅတ်ႈလႄႈ။ ပေႃးတႅၵ်ႇယဝ်ႉၼႆ ၼမ်ႉသမုတ်ႉတရႃႇၼႆႉ ၼမ်ႉပၢင်ႇလၢႆႇၼႆႉ ၸူးၸိုမ်းၶဝ်ႈၼႂ်းႁိူဝ်း။ ပေႃးၶဝ်ႈၼမ်မႃးၼႆ ႁိူဝ်းၼႆႉ ၸွင်ႇတေၸူမ်မႃး ဢမ်ႇၸူမ်မႃး။ ႁိူဝ်းၼႆႉ တေၸူမ်မႃးၼႆ ၵူၼ်းယူႇၼႂ်းႁိူဝ်း 500 ၼၼ်ႉတႄႉ တူၵ်းၸႂ် လႆႈတိုၼ်ႇၼႆ ဢွၼ်ၵၼ်ႁႆႈ ပေႃးမႃးႁိုၼ်ႁိုၼ်ႁိူဝ်း ႁၢင်ႈပၢင်ႇမႃးၼေႃႈ။ ၵမ်ႈၽွင်ႈၵေႃႈ ၵူဝ်ၼႃႇ ဢဝ်လူဝ်ႇ ႁွင်ႉႁႃဢူႈ ႁွင်ႉႁႃမႄႈ ၽွင်းမိူဝ်ႈၼၼ်ႉတႄႉ ဢူႈၵေႃႈဢမ်ႇၸၢင်ႈမႃးၸွႆႈ မႄႈၵေႃႈဢမ်ႇၸၢင်ႈမႃးၸွႆႈ။ ၸွင်ႇတေၸၢင်ႈမႃး။ တူၺ်းၼမ်ႉသမုတ်ႉတရႃႇၼႆႉ ပေႃးဢမ်ႇႁၼ်ၶွပ်ႇ ဢမ်ႇႁၼ်လႅၼ် မၼ်းၵေႃႈမီးယူႇၼႂ်းၵႄႈၵၢင်ၼမ်ႉလူင်ၼၼ်ႉ တူၺ်းၽၢႆႇတၢင်းတူၵ်း တၢင်းႁွင်ႇ တၢင်းၸၢၼ်း ဢမ်ႇႁၼ်ၶွပ်ႇ ဢမ်ႇႁၼ်ၶွပ်ႇလိၼ်မိူင်းဢိတ်း ပဵၼ်ၼမ်ႉလူင် ၵူင်ႇၵူဝ်ႉလူင်ပႅတ်ႈဝႆႉ မၼ်းႁၼ်တီႈၶွပ်ႇတီႈသုတ်းမၼ်းၼႃႇ။ ႁႆႈႁွင်ႉ မၢင်ၸိူဝ်းၵေႃႈ တူင်ႇၽႃႉဝၢၼ်ႈၽီ ၽီၵေႃႈဢမ်ႇၸၢင်ႈမႃးၸွႆႈ။ ၼေႃႈ လွင်းၸဝ်ႈတႄႉ ႁဵတ်းၼႆ ႁႆႈတႄႉ မၼ်းယဝ်ႉ။ မၢႆၼိုင်ႈၼႆႉ ဢီႈသင်မၼ်းၸဝ်ႈဢွၵ်ႇမႃး၊ ၵၢင်ၸႂ်မၼ်းၸဝ်ႈဢွၵ်ႇမႃး၊ ၵဝ်တေဢမ်ႇဢၢၼ်းတၢႆၼႆႉ ၼႆႉပဵၼ်ၵၢင်ၸႂ်ၼႆႉ တင်ႈဢွၼ်တၢင်း။ ဢီႈသင်တင်ႈဢွၼ်တၢင်း။ ႁဝ်းသွၼ်ၼႂ်းလိၵ်ႈၼႂ်းထမ်းတႄႉၵေႃႈ ပိူၼ်ႈဝႃႈ ဢူဝ်း ၸဝ်ႈမႁႃႇသၼၵၼႆႉ ဝီႇရိယမၼ်းယႂ်ႇတႄႉ မၼ်းပိူၼ်ႈၵေႃႈယွင်ႈဝီႇရိယဢၼ်လဵဝ်ၵူၺ်း။ ၸဝ်ႈတႄႉ ဢမ်ႇႁၼ်ထိုင်ဝႃႈ ဝီႇရိယပိူင်လဵဝ်ၵူၺ်း။ တင်းသီႇဢၼ် ဢထိပတိသီႇဢၼ်ၼႆႉ ႁူမ်ႈၸွမ်းၵၼ်မူတ်း။ တၵႃႇႁဝ်းၶဝ် ထွမ်ႇတူၺ်းၸိူင်ႉႁိုဝ်ၼႆလႄႈ ၼေႃႈ။ မၢႆၼိုင်ႈ မၼ်းၸဝ်ႈဝႃႈ ၵဝ်တေဢမ်ႇဢၢၼ်းတၢႆ ၵဝ်တေဢၢၼ်းလွတ်ႈၼႆႉ ၼႆႉပဵၼ်ၵၢင်ၸႂ်ဢွၼ်တၢင်းၼႆႉ။ ပေႃးမၼ်းၸဝ်ႈ ပိူၼ်ႈတၢႆၵေႃႈ ႁဝ်းတၢႆၸိူင်ႉပိူၼ်ႈႁေၵေႃႈ မၼ်းၵေႃႈလူဝ်ႇၸူမ်ၼမ်ႉတၢႆၵေႃႈယဝ်ႉ ၸွင်ႇၸႂ်ႈ။ ၵဝ်လႄႈ ၼင်ႇႁိုဝ်တေဢမ်ႇတၢႆ ၵဝ်တေၵႅမ်တူၺ်း တေထိုင် ပေႃးၵႂႃႇၼႂ်းၼမ်ႉ ဢမ်ႇမီးသင်ၵိၼ် ပိူၼ်ႈလႆႈႁွင်ႉႁႆႈႁႆႈ မၼ်းၸဝ်ႈလႆႈလူင်းၵႂႃႇၼႂ်းတီႈပိူၼ်ႈဝႆႉၶူဝ်းတၢင်းၵိၼ်တၢင်းယႅမ်ႉၼၼ်ႉ မၼ်းၵေႃႈၵိၼ်တၢင်းၵိၼ်ဢၼ်လီဝၢၼ် ႁႂ်ႈပဵၼ်ႁႅင်း ၵေႃႈၵိၼ်ၼိူဝ်ႉႁိုဝ်သင်ႁိုဝ် ၵေႃႈၵိၼ်ဢၼ်ပဵၼ်ႁႅင်းၼၼ်ႉ မၼ်းၵေႃႈၵိၼ်ၵိၼ်။ ၶဝ်ၸင်ႇမႃးဝႃႈ မႂ်းယွင်ႇႁႃႉမႃး ပေႃးတေတၢႆ မႂ်းတိုၵ်ႉမႃးႁႃၵိၼ်ယူႇ ပိူၼ်ႈဝႃႈတီႈမၼ်းၼေႃႈ။ မၼ်းဢၼ်တၢႆလူး ၸွင်ႇၸႂ်ႈ။ သိုပ်ႇသၢႆၸႂ်လႄႈ ၵိၼ်ၵႂႃႇၼႆ ၵိၼ်ၼမ်ႉမၼ်းထေႃးပၢတ်ႈ ႁႂ်ႈၵိၼ်ဢၼ်လီဢၼ်ဝၢၼ် ဢၼ်ပဵၼ်ႁႅင်း လိူၵ်ႈၵိၼ် ၵိၼ်ဢိမ်ႇဢိမ်ႇလီလီငၢမ်းငၢမ်းဢႃႈ။ သမ်ႉဝူၼ်ႉဢႃႈ ပေႃးၵဝ်ၽႅဝ်ၵႂႃႇၼႂ်းၼမ်ႉပၢင်ႇလၢႆႇ ဢမ်ႇမီးတၢင်းၵိၼ် မၼ်းဢဝ်ၼမ်ႉမၼ်းထေႃးပၢတ်ႈၸိူဝ်းၼႆႉ တႃးၸွမ်းတူဝ်မၼ်းၼေႃႈ တႃးၸွမ်းၶူၼ်ႁူဝ်မၼ်းၼေႃႈ ၼေႃႈ တႃးၸွမ်းတူဝ်မၼ်းၼေႃႈ။ မၼ်းသိူဝ်ႈၵေႃႈ မၼ်းၼုင်ႈဢႃႈ ပတ်ႉၶႅပ်းဝႆႉလီလီငၢမ်းငၢမ်း တႃးၸွမ်းၶႃမၼ်း ၸွမ်းတိၼ် ၸွမ်းမိုဝ်းမၼ်း ႁဵတ်းၼၼ် မၼ်းႁဵတ်းသင် မၼ်းယိူင်းဢၢၼ်းဝႃႈ ၵဝ်ဢမ်ႇဢၢၼ်းတၢႆ မၼ်းၶတ်းၸႂ် လူဝ်ႇၵိၼ်ဝႆႉထႃႈ လူဝ်ႇမီးႁႅင်း။ မၼ်းဢဝ်ၼမ်ႉမၼ်းတႃးၸွမ်းၶူၼ်ႁူဝ်ၸိူဝ်းၼႆႉ ၶိုၼ်ႈမိူဝ်းၼိူဝ် လၵ်းလၢင်းယၢၼ်းၼႆႉ ပိူၼ်ႈႁွင်ႉ ပိူၼ်ႈဢဝ်သႂ်ႇၽႅၼ်ႇၼႆသင် ပိူၼ်ႈဢဝ်ႁႅင်းလူမ်းၼႆလႄႈ ပဝ်ႇႁိူဝ်းၼႆႉၵႂႃႇ တၢင်းတူၵ်းတၢင်းႁွင်ႇ တၢင်းဢွင်ႇတၢင်းၸၢၼ်း ပိူၼ်ႈၵႂႃႇၸိူဝ်းၼႆႉ ဢဝ်ႁႅင်းလူမ်းၸႂ်ႉ မၼ်းၸိုဝ်ႈႁိူဝ်းၶတ်းၸၢၵ်ႈ။ ၶဝ်တူၺ်းသၢႆလူမ်းဢႃႈ ၶၢဝ်းၼႆႉသၢႆလူမ်းၼႆႉ လုၵ်ႉၼႆႉ ထွင်ႈၵႂႃႇတၢင်းၼႆႉ ၵႂႃႇၽႅဝ်မိူင်းၼႆႉ၊ ၶၢဝ်းၼႆႉသၢႆလူမ်းၼႆႉ ထွင်ႈတၢင်းၼႆႉ ၵႂႃႇၽႅဝ်မိူင်းၼႆႉ ၶဝ်ႁၼ်ၸိူင်ႉၼၼ်ၼႆ ၶဝ်ၵႂႃႇ ႁိူဝ်းၵေႃႈ မၼ်းၶိုၼ်ႈၵႂႃႇၼိူဝ်လၵ်းလၢင်းယၢၼ်းၼၼ်ႉၼႃႇ လွမ်တူၺ်းတေႁၼ် ၵုၼ်တၢင်းလႂ်ၵေႃႈ ဢမ်ႇႁၼ်။ ႁိူဝ်းၼႆႉၵိူင်းႁေၵေႃႈ ၵူၼ်း 500 ၼၼ်ႉ တူၵ်းၵႂႃႇၽၢႆႇလဵဝ်ၼႆႉ ပႃၵိၼ် ငိူၵ်ႈၵိၼ် လိူတ်ႈပူၼ်ႉလႅင်းလူင်ဢႃႈ။ ၼေႃႇလွင်းၸဝ်ႈၵေႃႈဝႃႈ ပေႃးၵဝ်တူၵ်းၵႂႃႇၸိူင်ႉပိူၼ်ႈ ၵဝ်ၵေႃႈလူဝ်ႇတၢႆၵူၺ်းၼႆ လူဝ်ႇပဵၼ်ၶီႈပႃၵူၺ်း။ မၼ်းၵေႃႈတူၺ်းသၢႆႉတူၺ်းၶႂႃ ႁၼ်ၽၢႆႇၼိုင်ႈ မီးပႃတၢင်းႁူဝ်ႁိူဝ်း တၢင်းၼႆႉမီးပႃ ၶွင်ႁိူဝ်းၼႆႉ ၵူၼ်းၸူမ်ၵႂႃႇၼႆ ၵူၼ်းပႃၼႆႉၵေႃႈ ပႂ်ႉၵိၼ်တၢင်းပုၼ်ႉ။ မၼ်းၸဝ်ႈမႃးယူႇၼိူဝ်လၵ်းလၢင်းယၢၼ်းၼႆႉ ဝႅၼ်ႉတူၵ်းၵႂႃႇတၢင်းႁူဝ်ႁိူဝ်းပုၼ်ႉ ၵေႃႈပူၼ်ႉၼႆၵေႃႈ ပလုင်းၼႆ ၶဝ်ႈၼမ်ႉၵႂႃႇ ပဵၼ်ၶဝ်ႈၼမ်ႉလူင်းၵႂႃႇ။ ၼႆႉပွင်ႇဝႃႈ တၢင်းၶတ်းၸႂ်မၼ်းဢွၵ်ႇမႃး တၢင်းၶတ်းၸႂ်မၼ်းၸဝ်ႈဢွၵ်ႇမႃး ၼေႃႈ။ မၢႆၼိုင်ႈၼႆႉ ၵၢင်ၸႂ်ဢမ်ႇဢၢၼ်းတၢႆ ပဵၼ်သၼ်ႇတ။ မၢႆသွင်ၼႆႉ ႁဵတ်းသင်ၼႆ မၼ်းၸဝ်ႈလုၺ်းၼမ်ႉ 7 ဝၼ်း 7 ၶိုၼ်း တၵႃႇႁဝ်း လၢႆဝၼ်းလၢႆၶိုၼ်း 7 ဝၼ်း 7 ၶိုၼ်း ဢမ်ႇၸၢင်ႈၵိၼ်သင်ၼႂ်းၼမ်ႉပၢင်ႇလၢႆႇၼႆႉ ၼမ်ႉပၢင်ႇလၢႆႇၵေႃႈ ဢမ်ႇၸၢင်ႈၵိၼ် မၼ်းၸဵမ်းၵိူဝ်ဝႆႉၼႃႇ ၸဵမ်းၵိူဝ် ပေႃးၶႂ်ႈၸဵမ်းၶူမ်ဢႃႈ။ ၵူၺ်းၵႃႈ ပေႃးမၼ်းၸဝ်ႈတွင်ႉမႆႈမႃး မၼ်းၸဝ်ႈႁဵတ်းသင်ၼႆ မၼ်းၸဝ်ႈလႄးၵိၼ်ၼမ်ႉမၼ်း ဢၼ်တႃးတီႈတူဝ်မၼ်းဝႆႉ တူၺ်းလူး ၼႆႉမီးၺၢၼ်ႇၼႃႇၼႆႉ ၸွင်ႇၸႂ်ႈ။ ၺၢၼ်ႇၵေႃႈပႃး တၢင်းၶတ်းၸႂ်ၵေႃႈပႃး လုၺ်းၼမ်ႉ 7 ဝၼ်းၼႆႉ ပွင်ႇဝႃႈ ဝီႇရိယႁႅင်းယႂ်ႇတႄႉယဝ်ႉသေ ၸႂ်ႈဢႃႈ။ လုၺ်းၼမ်ႉၼႆႉ ပိင်ႇၺႃႇၵေႃႈပႃးၼႃႇ၊ ပေႃးဢမ်ႇမီးပိင်ႇၺႃႇ ႁႂ်ႈမေႃလူၺ်းၼမ်ႉၼႆ လူဝ်ႇၸူမ်တၢႆၵူၺ်းဢေႃႈၼေႃႈ။ ၸင်ႇၸႃႉ ဝိမၼ်ႇသႃႇတိပတိၼႆႉ ပဵၼ်ပိင်ႇၺႃႇဢေႃႈၼၼ်ႉ၊ ပိင်ႇၺႃႇၼႆႉ လူၺ်းၼမ်ႉ တၢင်းၶတ်းၸႂ်မၼ်းၸဝ်ႈၵေႃႈ လူၺ်း 7 ဝၼ်း 7 ၶိုၼ်းၼႆႉ ဝီႇရိယ ၸွင်ႇယႂ်ႇဢမ်ႇယႂ်ႇဢႃႈ။ ၵမ်းၼႆႉ ၽိူဝ်ႇလႆႈ 7 ဝၼ်း 7 ၶိုၼ်းတဵမ်မႃးၼႆႉ ၼၢင်းၽီဢၼ်ပႂ်ႉၼမ်ႉသမုတ်ႉတရႃႇၼၼ်ႉ သမ်ႉမႃးႁၼ်မၼ်းၸဝ်ႈ။ ၼၢင်းၽီၼၼ်ႉၵေႃႈ ၶုၼ်ၽီသီႇၼႃးမိူင်းၶဝ် ပၼ်ပုၼ်ႈၽွၼ်းမၼ်းဝႆႉၵေႃႈဝႃႈ ၼေႃႈ။ ၼၢင်းၽီမၼိမေႇၶလႃႇ မႂ်းပႂ်ႉတူၺ်းၼႂ်းၼမ်ႉပၢင်ႇလၢႆႇၼႆႉလႄႈ ပေႃးမီးၵူၼ်းတုၵ်ႉၶမႃး မႂ်းတေလႆႈၸွႆႈၶဝ်ၼႃႇၼႆ။ ဢမ်ႇၸႂ်ႈဝႃႈ တေလႆႈၸွႆႈၵူႈၵေႃႉၵေႃႈဝႃႈႁေး။ ၸွင်ႇတေလႆႈၸွႆႈၵူႈၵေႃႉ၊ ဢမ်ႇၸွႆႈၵူႈၵေႃႉ။ မႂ်းတေလႆႈၸွႆႈပၼ် ၵူၼ်းဢၼ်လူႁၼ်လုမ်းလႃး ပေႃႈမႄႈၵူၼ်းထဝ်ႈၵူၼ်းၵႄႇဝႃႈ တူၺ်းလူး။ ၽီၶဝ်သင်ႇၵၼ်ၸိူင်ႉၼႆဝႃႈၼႆ။ ၵူၼ်းဢၼ်မီးႁူႉၸၵ်းၵျေးၸူး ၵုင်ႇမုၼ်ငဝ်းပေႃႈမႄႈၼႆႉ ပေႃးထူပ်းၵိၼ်းထူပ်းယၢပ်ႇမႃးၼႆ မႂ်းမီးပုၼ်ႈၽွၼ်းတေလႆႈၸွႆႈၼႃႇ ၼၢင်းၽီဢိူၺ်းၼႆ ပၼ်ပုၼ်ႈၽွၼ်းမၼ်းၼၢင်းဝႆႉ။ ၵူၺ်းၵႃႈ မၼ်းၼၢင်းၼႆႉ သမ်ႉၵုမ်ႇၵႂႃႇပျေႃႇၸွမ်းၸီးၸိမ်ႇၽီ။ ၽီဢၼ်ၶဝ်ၼႆႉၵေႃႈ ၵမ်း ၵႅပ်ႉဢွၼ်ႇၵမ်းၵူၺ်း ပဵၼ်ဢဝ်မိူင်းၵူၼ်းဝႃႈ လႄႈၵေႃႈ ပဵၼ် 7 ဝၼ်း 7 ၶိုၼ်းၼေႃႈ။ မၼ်းလိုမ်းတူၺ်းၼမ်ႉသမုတ်ႉတရႃႇ 7 ဝၼ်း 7 ၶိုၼ်းဝႃႈ လၢႆဝၼ်းလၢႆၶိုၼ်း။ ၼေႃႇလွင်းၸဝ်ႈၼႆႉ လုၺ်းၶမ်ႈၶမ်ႈၼႂ်ၼႂ် လုၺ်းဢႃႈ။ ပေႃးပႆတၢင်းၼိူဝ်လိၼ်ၼိူဝ်ၵွင်းၼႆႉ ပေႃးႁဝ်းႁိူဝ်ႉၼႆတႄႉ ႁဝ်းယင်းၸုၵ်းႁေလိုဝ်ႈႁိူဝ်ႉၵေႃႈလႆႈ၊ ၼင်ႈႁေလိုဝ်ႈႁိူဝ်ႉၵေႃႈလႆႈ၊ ၼွၼ်းႁေလိုဝ်ႈႁိူဝ်ႉၵေႃႈလႆႈ၊ တၵႃႇႁဝ်းၶဝ်ၸင်ႇလႆႈ။ ပေႃးၵႂႃႇယူႇၼႂ်းၼမ်ႉၼႆ ၶႂ်ႈလိုဝ်ႈၸွင်ႇတေၸၢင်ႈလိုဝ်ႈ၊ ပေႃးလိုဝ်ႈၼႆ တေပဵၼ်သင်။ ၸူမ်ဢႃႈ၊ ဢမ်ႇလႆႈလိုဝ်ႈၼႆ ၵၢင်ၶိုၼ်းၵေႃႈလႆႈလုၺ်းယူႇၼႆ ႁႅင်းဝီႇရိယၼႆႉ ယႂ်ႇတႄႉဢႃႈ။ ၸွင်ႇၸႂ်ႈ။ လုၺ်း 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 ပေႃးဢမ်ႇလုၺ်းၵေႃႈ လူဝ်ႇတၢႆဢႃႈ၊ ၵေႃႈလုၺ်း လုၺ်း လုၺ်း မၼ်းမီးပိင်ႇၺႃႇ မေႃလုၺ်းၼမ်ႉၵေႃႈ လုၺ်း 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 လႆႈမႃး 7 ဝၼ်း 7 ၶိုၼ်းၼႆ ၼၢင်းၽီၵေႃႈတူၺ်း ဢေႃႈ ၵူၼ်းၸၢႆးဢွၼ်ႇၵေႃႉၼႆႉ လုၺ်းၼမ်ႉပေႃးလႆႈ 7 ဝၼ်း။ မၼ်းၵေႃႈမေႃလူႁၼ်လုမ်းလႃး ပေႃႈမႄႈလူဝ်ႇၼႆ ၵဝ်မီးပုၼ်ႈၽွၼ်း လူဝ်ႇလႆႈၽူတ်ႇမၼ်းဢေႃႈ လူဝ်ႇလႆႈၸွႆႈမၼ်းဢေႃႈ။ ၼၢင်းၽီၵေႃႈမႃးၼႄတူဝ်ဝႃႈႁေၵမ်းဝႆႉ မႃးၼႄတူဝ် မႃးဝႃႈၸိူင်ႉႁိုဝ် ၸၢႆးမၢဝ်ႇဢိူၺ်း ၸဝ်ႈၸၢႆးၸၼၵႃႉၼေႃႈ ၸဝ်ႈလုၺ်းၼမ်ႉပေႃးလႆႈ 7 ဝၼ်းၵေႃႈ ၸဝ်ႈၼႆႉဢမ်ႇၽႅဝ်ၽင်ႇမၼ်း၊ လုၺ်းယူႇတင်းလိူၼ်ၵေႃႈ မၼ်းဢမ်ႇၽႅဝ်လႆႈ၊ ၽင်ႇၼမ်ႉၼႆႉ မၼ်းၵႂၢင်ႈၼႃႇ။ ၼၢင်းၽီဝႃႈၵေႃႈမႅၼ်ႈဢေႃႈ ၸွင်ႇမႅၼ်ႈ။ ၸဝ်ႈၼႆႉ လုၺ်းၵေႃႈတၢႆ ဢမ်ႇလုၺ်းၵေႃႈတၢႆၵေႃႈယဝ်ႉၼႆ သမ်ႉမႅၼ်ႈၵေႃႈ ၼၢင်းၽီဝႃႈၼႆ ၸွင်ႇမႅၼ်ႈ။ ပေႃးပဵၼ်ၵူၼ်းဢမ်ႇမီးထၢတ်ႈၸႂ်ၵႅၼ်ႇၶႅင်လႄႈ ပေႃးငိၼ်းၽီလၢတ်ႈၼႆတႄႉၵေႃႈ ၸႂ်ပိူင်ႈဢေႃႈ။ ၸွင်ႇပိူင်ႈ ပိူင်ႈ။ ၽီပေႃးမႃးဝႃႈတီႈၵဝ်ႁေ လုၺ်းၵေႃႈတၢႆ ဢမ်ႇလုၺ်းၵေႃႈတၢႆဝႃႈ ၵဝ်ၼႆႉတၢႆၼႄႇၼႆ ပေႃးမၼ်းယွၼ်ႇၸႂ်ပႅတ်ႈၵေႃႈ မၼ်းလူဝ်ႇၸူမ်တၢႆဢေႃႈ။ ၸွင်ႇတေၸူမ်ဢႃႈ။ ပေႃးၶျေႃႉၸႂ်ပႅတ်ႈယဝ်ႉၼႆၵေႃႈ ဢမ်ႇၶႂ်ႈလုၺ်းၼႆၵေႃႈ လူဝ်ႇၸူမ်တၢႆၵူၺ်းၵႃႈ။ ၼေႃႇလွင်းၸဝ်ႈၼႆႉ ဢမ်ႇယွမ်း ႁႃး လုၺ်းၵေႃႈတၢႆ ဢမ်ႇလုၺ်းၵေႃႈတၢႆ ၸဝ်ႈၸၼၵႃႉဢိူၺ်း ၸဝ်ႈလုၺ်းဢမ်ႇလုၺ်းၵေႃႈ မၼ်းဢမ်ႇမီးၽွၼ်းလီသင် ဝႃႈၼႆ ၵိင်ႇၸဝ်ႈဝႃႈႁေ။ ၵူၺ်းၵႃႈ ၼေႃႇလွင်းၸဝ်ႈဢႃႈ မႂ်းပဵၼ်ၽႂ်။ ၵဝ်ပဵၼ်ၽီပႂ်ႉၼမ်ႉသမုတ်ႉတရႃႇၼႆႉဢေႃႈ။ ႁဵတ်းသင်မႃးဝႃႈၸိူင်ႉၼႆ။ ဢၼ်ၶႃႈဝႃႈၼႆႉၵေႃႈ မႅၼ်ႈၶႃႈလႄႈ။ ၸဝ်ႈလုၺ်းပေႃးလႆႈမႃး 7 ဝၼ်းယဝ်ႉ ယင်းဢမ်ႇႁၼ်ၶွပ်ႇႁၼ်လႅၼ် လုၺ်းယူႇထႅင်ႈ လိူၼ်ၼိုင်ႈၵေႃႈ ၸဝ်ႈဢမ်ႇၽႅဝ်လႆႈ။ ၵေႃႈမႃးႁႅင်းၵူၼ်းလုၺ်း တေၶၢမ်ႈၼႂ်းၼမ်ႉသမုတ်ႉတရႃႇၼႆႉ လုၺ်းၵေႃႈတၢႆ ဢမ်ႇလုၺ်းၵေႃႈတၢႆၵူၺ်းၶႃႈယဝ်ႉ။ မီးၽွၼ်းလီသင်။ ၼေႃႇလွင်းၸဝ်ႈဝႃႈ ၼၢင်းၽီဢိူၺ်း မီးၽွၼ်းလီလႄႈ ၵဝ်ၸင်ႇလုၺ်းဢိူဝ်ႈ။ ၽွၼ်းလီၸိူင်ႉႁိုဝ်ၶႃႈၸဝ်ႈ။ မၢႆၼိုင်ႈ တႆးၵေႃႉၵဝ်လႄႈ ၶဝ်ဢမ်ႇမီးတၢင်းၶတ်းၸႂ်လႄႈ ၶဝ်တၢႆမူတ်းယဝ်ႉ။ ၸွင်ႇၸႂ်ႈ။ ၵဝ်ၼႆႉမီးတၢင်းၶတ်းၸႂ်လႄႈ ၵဝ်ယူႇမႃးလႆႈ 7 ဝၼ်းၼႆႉ ပဵၼ်ၽွၼ်းလီၵဝ်ဢေႃႈ။ ၸွင်ႇၸႂ်ႈ။ ၵဝ်လုၺ်းၼမ်ႉလၢႆလၢႆၼႆႉ မၼ်းၸိုဝ်ႈ ၵဝ်ႁပ်ႉသိၼ်ပႅတ်ႇဢေႃႈ ဝႃႈတူၺ်း မၼ်းလႆႈပဵၼ်ပူႇသိၼ် 7 ဝၼ်း 7 ၶိုၼ်းၼႆႉ မီးၽွၼ်းလီဢႃႈ။ ၵဝ်မီးသိၼ် 7 ဝၼ်း 7 ၶိုၼ်းၼႆႉ မႂ်းဝႃႈၵဝ်ဢမ်ႇမီးၽွၼ်းလီၼႆ မီးလူး။ မၢႆၼိုင်ႈ ပိူၼ်ႈတၢႆၵဝ်ဢမ်ႇတၢႆ ၼႆႉပဵၼ်ၽွၼ်းလီၵဝ်ဢေႃႈ။ မၢႆသွင် မီးၽွၼ်းလီထႅင်ႈဢၼ်ဝႃႈ။ ၽွၼ်းလီသင်လႃႇ မၢႆသွင်ၸဝ်ႈ။ ဢၼ်ယၢမ်ႈႁၼ်ၵေႃႈ လႆႈႁၼ်လူးၼႆ ဝႃႈဝႃႈ ဝႃႈၵေႃႈ ႁၼ်သင်ၶႃႈလႃႇၸဝ်ႈၼႆ။ ႁၼ်မႂ်းၼၢင်းၽီႁၢင်ႈလီၼႆၼႃႇ ၼႆဝႃႈ။ ပေႃးၶဝ်ဝၢၼ်ႈႁႆး ၸွင်ႇယၢမ်ႈႁၼ်ၼၢင်းၽီ ၸွင်ႇၶႂ်ႈႁၼ်။ ပေႃးၶႂ်ႈႁၼ်ၵေႃႈ လုၺ်းၼႂ်းၼွင် 7 ဝၼ်း ပူႇပၢၼ်း။ ၵႂႃႇလူၺ်ႈ 7 ဝၼ်း 7 ၶိုၼ်း ၵေႃႈတေႁၼ်ယူႇ ပေႃးဢမ်ႇၸူမ်တၢႆၵေႃႈ။ ၼေႃႇလွင်းၸဝ်ႈၼႆႉ ၵဝ်လႆႈႁၼ်ဢဝ်လူး၊ ၼၢင်းၽီၼႆႉ ပိူၼ်ႈတွၼ်ႉယၢမ်ႈႁၼ် ၵဝ်လႆႈႁၼ်ၼႆႉ ၼႆႉပဵၼ်ၽွၼ်းလီထႅင်ႈဢၼ်ၼိုင်ႈဢဝ်ၼႆ။ ၼၢင်းၽီၵေႃႈ ဢေႃႈ ၸဝ်ႈၼႆႉ မီးတၢင်းၶတ်းၸႂ်ယႂ်ႇၼႃႇၶႃႈ၊ ၶႃႈမီးပုၼ်ႈၽွၼ်း လူဝ်ႇလႆႈၸွႆႈလိူဝ်ၸဝ်ႈၶႃႈၼႆ။ ၼၢင်းၽီမႃးႁွပ်ႇဢဝ်မၼ်းၸဝ်ႈၼႃႇ။ ပေႃးမႃးႁွပ်ႇဢဝ်မၼ်းၸဝ်ႈၵေႃႈ လွင်ႈၽုတ်ႉထပႃႇယုင်ႇ လွင်ႈထီးတိူဝ်ႉၽီဝႃႈၼၼ်ႉ မၼ်းဢူၼ်ႈဢွၼ်ႇၼႃႇ။ ၵူၼ်းၸၢႆးထမ်ႇမတႃႇၼႆႉ ၼေႃႈ၊ ၵူၼ်းၸၢႆးပဵၼ်မၼုသ်ႉသၼႆႉ ပေႃးၵႂႃႇတိူဝ်ႉၺႃး ၼၢင်းၽီၶဝ်ဝႃႈၼႆၼႆႉ ၶဝ်လိုမ်းတူဝ်ၵႂႃႇပႅတ်ႈလိူဝ်၊ မဝ်းမိင်းႁႂ်ႈလိုမ်းတူဝ်ၵႂႃႇ ၼေႃႈ။ ၸဝ်ႈရသေႉဢွၼ်ႇပႃးၼိုင်ႈၼႆႉ ၼၢင်းၽီဢွၼ်ႇ ဢလမ်ႇပုၸႃႇဝႃႈၼၼ်ႉ မႃးၵဝ်းသိၼ်မၼ်းၸဝ်ႈ ၼေႃႈ။ မၼ်းၸဝ်ႈၼင်ႈတြႃးသႂ်ႇၾႆးယူႇၼႆႉ ၼင်ႈတြႃးႁႅင်းၼႃႇ ဢထိထၢၼ်ႇမၼ်းၶႅင်ၼႃႇလႄႈ ပလၢင်ႇၶုၼ်ဢိၼ်းၼႆႉ ၶဵင်ႈတိုင်ႇတိုင်ႇ လိူတ်ႇမႆႈလူင်းမႃး။ ရသေႉဢွၼ်ႇပႃးၼႆႉ တေမႃးႁိမ်ပလၢင်ႇၵဝ်ယူႇၼႆ ၸႂ်ႉႁႂ်ႈၼၢင်းၽီဢလမ်ႇပုၸႃႇၼၼ်ႉ လူင်းမႃးၵဝ်းၸဝ်ႈရသေႉဢွၼ်ႇၼႆႉ ၼေႃႈ။ လူင်းမႃးၵဝ်းၸဝ်ႈရသေႉဢွၼ်ႇၼႆႉ ႁဵတ်းမႃးလူႇမၢၵ်ႇမႆႉမၢၵ်ႇတွၵ်ႇ ဢၢႆႈမႃးလူႇမွၵ်ႇဢွၼ်ႇၼႆႉ သင်ဢွၼ်ႇၼႆႉ မိူဝ်ႈၽွင်းၸဝ်ႈရသေႉဢွၼ်ႇၼၼ်ႉ လိုမ်းတူဝ်ၵႂႃႇၼၼ်ႉၼႆ ၼၢင်းၽီၼႆႉ ၵႂႃႇၵွတ်ႇႁုတ်ႉၸဝ်ႈရသေႉဢွၼ်ႇပႃးၼၼ်ႉၼႆ လႆႈၺႃးထီးတိူဝ်ႉၼၢင်းၽီၵွတ်ႇႁေ ၸဝ်ႈရသေႉဢွၼ်ႇပႃးၼႆႉ လိုမ်းတူဝ်ၵႂႃႇ။ တၢႆတႄႉဢမ်ႇတၢႆ ၸုၵ်းႁေလႄႈ လိုမ်းတူဝ်ၵႂႃႇ။ လိုမ်းၵႂႃႇၵႃႈႁိုဝ်ၼႆ ဢမ်ႇပေႃးႁိုင် 3 လိူၼ်ဝႃႈ။ ၽိူဝ်ႇႁူႉတူဝ်မႃးၼႆႉ ၸိူဝ်ႉၶိူဝ်းပေႃးၶိုၼ်ႈတူဝ်ၼႆႉၼႃႇ ၼေႃႈ၊ ၶိူဝ်းဢွၼ်ႇ ၶိူဝ်းသင် ၶိူဝ်းၶဵဝ် ၶိူဝ်းၶၢင်ႇၶၢင်ႇၼႆႉ ပေႃးၶိုၼ်ႈတူဝ်မႃး ၵေႃႈပဵၼ်ႁၢင်ႈၼႆၼႆႉ ၶိုၼ်းမႃးဝူၼ်ႉတူၺ်း ဢေႃႈ ပဵၼ်ၵွပ်ႈသင် ၶိုၼ်းမႃးၵျၢင်ႉတြႃး ၵွပ်ႈပိူဝ်ႈၶုၼ်ဢိၼ်းမႃးယႃႉၵဝ်းမၼ်းၼႆႉ။ ၸဝ်ႈသၼၵၼႆႉၵေႃႈ မိူၼ်ၼၼ်ၼႃႇ၊ မၼ်းၸဝ်ႈၵေႃႈ လိုမ်းမိင်းတူဝ်ၵဝ်ႇ ႁိူဝ်ႉၵေႃႈႁိူဝ်ႉမႃးၼႃႇ၊ ၼၢင်းၽီမႃးႁွပ်ႇမၼ်း ဢဝ်မၼ်းၸဝ်ႈၼွၼ်းလပ်းၵႂႃႇ၊ ၼၢင်းၽီၼႆႉ ဢဝ်ၵႂႃႇဝႆႉပၼ်တီႈ မိူင်းလုၵ်ႈၼိုင်ႈ ဢၼ်ၶဝ်မီးၸဝ်ႈမီးၸွမ်ၼၼ်ႉၼႃႇ၊ ဢဝ်ၵႂႃႇဝႆႉၼႂ်းသူၼ်ဢူႉယိၼ်ႇၶဝ်။ ပိူၼ်ႈၵေႃႈ ႁႃၶုၼ်လႆႈ 7 ဝၼ်းယဝ်ႉ ဢမ်ႇလႆႈၼႆ မႃးယႃႉထႃး ပိူၼ်ႈတိုင်ႇဢထိထၢၼ်ႇၼႆႉၵေႃႈ မႃးၵႃႈဝိူင်ႈ မႃးယႃႉထႃး မႃးသိုၵ်းသႂ်ႇၵေႃႈ ၼေႃႇလွင်းၸဝ်ႈသၼၵ လႆႈပဵၼ်ၶုၼ်ၼင်ႈဝၢၼ်ႈၼင်ႈမိူင်းၵႂႃႇ။ ၼႆႉမၼ်းပဵၼ် ႁဝ်းဝႃႈ ဢၼ်မၼ်းၸဝ်ႈ ၶတ်းၸႂ်ၼႆႉၼႆႉ ဢွၵ်ႇမူၼ်ႉပူၼ်ႉလွတ်ႈၵႂႃႇၼႆႉ လွတ်ႈတၢင်းတၢႆၼႆႉ လႄႈၵေႃႈပဵၼ်ၸဝ်ႈပဵၼ်ၸွမ်ၼၼ်ႉၼႆႉ မၼ်းၸိုဝ်ႈၵွမ်ႉမဵဝ်းလဵဝ်ၵူၺ်း ႁဝ်းၶႂ်ႈဝႃႈၼၼ်ၵႃႈ။ မၢႆၼိုင်ႈၼႆႉ ၵၢင်ၸႂ်ၸွင်ႇပႃး ၵၢင်ၸႂ်ၵေႃႈဢမ်ႇတၢႆၼႆတႄႉၵေႃႈ မၼ်းၵေႃႈမီးၵၢင်ၸႂ်။ ပေႃးမီးၵၢင်ၸႂ်ယဝ်ႉၼႆၵေႃႈ ဢီႈသင်မႃးၸွမ်းၼႆ တၢင်းၶတ်းၸႂ်ၼႆႉမႃးၸွမ်း။ ဢီႈသင်မႃးၸွမ်း တၢင်းၶတ်းၸႂ်မႃးၸွမ်း ဝီႇရိယၼေႃႈ တၢင်းၶတ်းၸႂ်ၼႆႉမႃးၸွမ်း။ ပေႃးတၢင်းၶတ်းၸႂ်မႃးယဝ်ႉၼႆၵေႃႈ ၵူၼ်းႁဝ်းမၼ်းတေထူပ်းလွင်ႈၸႂ်တူၵ်း ၸွင်ႇၸႂ်ႈ။ ၸိူင်ႉၼင်ႇၼၢင်းၽီမႃးဝႃႈတီႈမၼ်းၸဝ်ႈၼၼ်ႉ ပဵၼ်ၵႂၢမ်းၸႂ်တူၵ်းၼၼ်ႉဝႃႈ မၼ်းၵေႃႈယုမ်ႇၵႂၢမ်းၽီလႄႈဝႃႈ ပေႃးၽီပေႃးဝႃႈ ၵဝ်ၵေႃႈဢမ်ႇလူၺ်းပေႉၼႆ ယွၼ်ႇမိုဝ်းပႅတ်ႈၵေႃႈ မၼ်းၵေႃႈလူဝ်ႇၸူမ်တၢႆၵူၺ်းၵႃႈ။ ဝႆႉၸႂ်ၶႅင်ၼၼ်ႉၼႃႇ ပဵၼ်ႁိုဝ်ပဵၼ် တိုၼ်းၼၼ်ႉ မၼ်းၸဝ်ႈလၢတ်ႈထႅင်ႈၶေႃႈၵၼ်ၼေႃႈ။ ၼၢင်းၽီဢိူဝ်ႈဝႃႈ မိူဝ်ႈဝႃးတီႈၵဝ် လူၺ်းၵေႃႈတၢႆ ဢမ်ႇလူၺ်းၵေႃႈတၢႆၼႆႉ ပေႃးဝႃႈၵဝ်သမ်ႉယွမ်းၵၢၼ်ႉႁေလႄႈ တၢႆပႅတ်ႈၼႆ ပိုၼ်းၵဝ်ႁၢင်ႈႁၢႆႉဝႃႈ မၼ်းၸဝ်ႈဝႃႈ ၼေႃႈ။ ပႆႇထိုင်တီႈလႄႈ ယွမ်းၵၢၼ်ႉယွမ်းသုမ်းႁေလႄႈ ႁဝ်းယွၼ်ႇမိုဝ်းႁေလႄႈ ၽႃႈပႅတ်ႈၵႂႃႇၼႆ ပိုၼ်းႁဝ်းၼႆႉ ႁၢင်ႈႁၢႆႉ ၵဝ်တေဢမ်ႇပၼ်ပဵၼ်ၸိူင်ႉၼၼ် ၵဝ်တေလူၺ်းတေႃႇပေႃးတၢႆ ႁွတ်ႈႁွတ်ႈမွတ်ႇႁွတ်ႈၵႂႃႇယဝ်ႉ။ မၼ်းဝႃႈ တိတ်ႉထၢၼ်ႇဢၼ်ၼႆႉ ၼႆႉပဵၼ်ထၢတ်ႈၸႂ်ၼႆႉ တၵႃႇႁဝ်းၶဝ်ဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ထၢတ်ႈၸႂ်ၼႆႉၵေႃႈ သိတ်ႉတႃႇထိပတိၼႆႉၵေႃႈပႃး။ ၵမ်းလိုၼ်း မိူၼ်ၸိူင်ႉႁဝ်းဝႃႈမိူဝ်ႈၵႆႈယဝ်ႉ ဝိမၼ်ႇသႃႇထိပတိၼႆႉ ၺၢၼ်ႇၵေႃႈမီး။ ပေႃးဢမ်ႇမီးၺၢၼ်ႇပိင်ႇၺႃႇ တၢင်းသၢင်ႈတၢင်းမေႃ ၺၢၼ်ႇဢၼ်လူၺ်းၼၼ်ႉ ပေႃးဢမ်ႇမီးၼႆၵေႃႈ လူဝ်ႇၸူမ်တၢႆၵေႃႈယဝ်ႉ။ ၸင်ႇဝႃႈ ဢထိပတိသီႇပႃး လၢႆပႃးၵေႃႈ ဢထိပတိသီႇပႃးၼၼ်ႉၼႆႉ ၶဝ်ဢၼ်ၼိုင်ႈၼႆႉ ဢၼ်ၼိုင်ႈၵေႃႈ မၼ်းဢိင်ပိုင်ႈၵၼ်ၼႃႇ သႁသႃႇတပၸ်ႉၸေႇၼ ပၸ်ႉၸယေႃး ဢဝ်ပထၢၼ်းဝႃႈၼႆၵေႃႈ ၶဝ်ဢိင်ပိုင်ႈၵၼ် မိူၼ်ၸိူင်ႉႁိုဝ်လႃႇ မိူၼ်ၸိူင်ႉၼင်ႇ ၽိူၼ်ဢၼ်တမ်းယူႇ သိုဝ်ႈၼႃႈႁဝ်းၸဝ်ႈၼႆႉ ၼေႃႈ ၽိူၼ်ၼႆႉၼႆႉ တိၼ်မၼ်းမီးလၢႆၶွၼ် မီးသီႇၶွၼ်ၼႃႇ။ တႃႇတေပဵၼ်ၽိူၼ်ၼၼ်ႉၼႆႉ ပိူၼ်ႈသမ်ႉလႆႈသွတ်ႇၸပ်းၵၼ်ဝႆႉလူး ၸွင်ႇၸႂ်ႈ။ လႆႈမႃးၸပ်းသႂ်ႇတီႈမႅၼ်ႈ ပႅၼ်ႈပၼ်ၼိူဝ်မၼ်းၼႆႁေ တိၼ်မၼ်းသီႇၶွၼ်ၼၼ်ႉၵေႃႈ သမ်ႉလႆႈမႃးသုပ်းသႂ်ႇတီႈပႅၼ်ႈၼႆႁေ တိၼ်ၶဝ်သီႇဢၼ်ၼၼ်ႉၵေႃႈ သမ်ႉၵွင်ႉၵၼ်ဝႆႉႁေ ပိူၼ်ႈသမ်ႉသွတ်ႇ ဢဝ်မႆႉဢွၼ်ႇသွတ်ႇ လဵၵ်းဢွၼ်ႇတွၵ်ႇၸပ်းၵၼ်ဝႆႉ ၶဝ်သီႇၶႃၼႆႉ ၼေႃႈ။ မၼ်းပဵၼ်ဢထိပတိသီႇဢၼ်ၼႃႇ၊ သၼ်ႇတႃႇထိပတိ၊ ဝီႇရိယထိပတိ၊ စိတ်ႉတႃႇထိပတိ၊ ဝိမၼ်ႇသႃႇထိပတိၼႆႉ ပဵၼ်ဢထိပတိသီႇဢၼ်ၼႆႉ။ ႁဵတ်းသင်လႄႈဝႃႈၸိူင်ႉၼၼ်၊ မိူၼ်ၼင်ႇၽိူၼ်ဢၼ်ၼႆႉ ပေႃႈမႄႈႁဝ်းၶဝ် ၸၼ်တူၺ်းၶႃမၼ်း ၶွၼ်ၼိုင်ႈၼႆႉၵေႃႈ သၢမ်ၶွၼ်ၼႆႉ ပႃးၸွမ်းမိူဝ်ႈ ၸွင်ႇပႃး။ ၸၼ်ၶွၼ်တၢင်းပုၼ်ႉၼႆႉၵေႃႈ သၢမ်ဢၼ်ၼႆႉ ပႃးၸွမ်း၊ ၸၼ်ၶွၼ်ၽၢႆႇၼႆႉၼႆႉၵေႃႈ သၢမ်ဢၼ်ၽၢႆႇပုၼ်ႉ ပႃးၸွမ်းမိူဝ်ႈ ႁဵတ်းသင် မၼ်းၵွင်ႉၵၼ်ဝႆႉဢႃႈ။ တႄႇဝႃႈ ႁဝ်းတေႁဵတ်းၵၢၼ်ၼိုင်ႈဢၼ်ၼႆႉ ၼင်ႈၵၢၼ်တြႃးၵေႃႈယဝ်ႉ ႁဵတ်းၵၢၼ်သင်ၵေႃႈယဝ်ႉ ဢေႃႈ ၵဝ်တေဢၢၼ်းပဵၼ်ဢိူဝ်ႈၼႆ ႁဝ်းမီးၵၢင်ၸႂ်၊ ပေႃးၵၢင်ၸႂ်မီးၼႆၵေႃႈ တၢင်းၶတ်းၸႂ်ၵေႃႈမႃးၸွမ်း ၼေႃႈ၊ ထၢတ်ႈၸႂ်ၼႆၵေႃႈ မၼ်းၵေႃႈၶႅင်မႃးၸွမ်း၊ ၺၢၼ်ႇၼႆၵေႃႈ မၼ်းၵေႃႈဢွၵ်ႇမႃးၸွမ်းဢိူဝ်ႈ။ မၢင်ၵေႃႉၼႆႉ ဢဝ်ၵၢင်ၸႂ်ၼႆႉ ႁဵတ်းပဵၼ်ပိူင်လူင်ဢေႃႈ၊ ၶတ်းၸႂ်ႁဵတ်းၵၢၼ်မႅၵ်ႈမႅၵ်ႈ ပိူၼ်ႈၵေႃႈဢွင်ႇၵႂႃႇ။ မၢင်ၵေႃႉသမ်ႉ ဢဝ်ဝီႇရိယ တၢင်းၶတ်းၸႂ်ၼႆႉ ဝႆႉပဵၼ်ပိူင်လူင်ၵေႃႈမီးႁႃႉ။ ပေႃးၶတ်းၸႂ်တိၵ်းတိၵ်းလႄႈ ပဵၼ်ဝၼ်းၼိုင်ႈ ပဵၼ်ဝၼ်းၼိုင်ႈၵႂႃႇၼႆ ၶဝ်ၶတ်းၸႂ်ယူႇမႅၵ်ႈမႅၵ်ႈ၊ ပေႃးၶဝ်ၶတ်းၸႂ်တိၵ်းတိၵ်းၼႆၵေႃႈ မၼ်းပဵၼ်သင် ၵၢၼ်သွၼ်ၵူၼ်း ၵူၼ်းသွၼ်ၵၢၼ် ၵူၼ်းသွၼ်ၵၢၼ် ၵၢၼ်သွၼ်ၵူၼ်းၼႆၵေႃႈ မၼ်းၵေႃႈႁူႉမႃး မေႃမႃး ၺၢၼ်ႇပိင်ႇၺႃႇၵေႃႈၶိုၼ်ႈမႃး ထၢတ်ႈၸႂ်ၵေႃႈ မေႃၵႅၼ်ႇၶႅင်မႃးၸွမ်း။ ၵၢင်ၸႂ်ဢၼ်မၼ်းဝႆႉၵေႃႈ မၼ်းပၼ်ႁၢႆ မၼ်း ႁဝ်းၸၼ်ၶွၼ်ၵေႃႈ သၢမ်ဢၼ်ၼႆႉ မၼ်းၵေႃႈၵႂႃႇၸွမ်းဝႃႈ ၽြႃးပဵၼ်ၸဝ်ႈႁေႃး။ မၢင်ၸိူဝ်းသမ်ႉ ထၢတ်ႈၸႂ်ၵႅၼ်ႇၶႅင် ၼေႃႈ ႁဵတ်းမႃး ႁဵတ်းမႃး ဢမ်ႇဢွင်ႇ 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 ႁိုင်ၵေႃႈဢမ်ႇဢွင်ႇၵေႃႈ ဢမ်ႇယွမ်း ႁဝ်းတႅပ်းတတ်းဝႆႉလူင် ထၢတ်ႈၸႂ်ၼႆႉ ၵမ်းပဵၼ်ၸူးၼႆႉ ၶဝ်ဝႆႉၸႂ်ၵႅၼ်ႇၶႅင် ႁဵတ်းတိၵ်းတိၵ်း ႁဵတ်းတိၵ်းတိၵ်း ၽီၽၢၼ်ႇပေႉၽီၼူၵ်ႉ မိူၼ်မၼ်းၼၼ်ႉၼႆလႃႇ ၸွင်ႇၸႂ်ႈ။ ၽီလွၼ်ပိူၵ်ႇ ပေႉၽီၶေႃးသဵမ်ၼႆလူး ပိူၼ်ႈဝႃႈ ၵႂၢမ်းတႆးႁဝ်းဝႃႈၼၼ်ၼႃႇ။ ၵမ်ႈၽွင်ႈ ဢဝ်ၼူၵ်ႉတိုၵ်းၼႆ ၸွင်ႇမီး မႄႈၵူၼ်းၼႆႉ ၸွင်ႇမီး ဢဝ်ၼူၵ်ႉတိုၵ်းၼႆ ၸွင်ႇမီး။ ၼူၵ်ႉႁႂ်ႈႁဵတ်းတိၵ်း ၼူၵ်ႉႁႂ်ႈႁဵတ်းတိၵ်း မၼ်းၵေႃႈဢွင်ႇၵႂႃႇ။ ပေႃးမၼ်းၼူၵ်ႉႁႂ်ႈႁဵတ်းတိၵ်းၼႆၵေႃႈ တၢင်းၶတ်းၸႂ်မၼ်းၵေႃႈမီး၊ ပေႃးမၼ်းဢဝ်ၼူၵ်ႉႁႂ်ႈႁဵတ်းတိၵ်း ဢမ်ႇယွမ်းၼႆၵေႃႈ မၼ်းၵေႃႈႁူႉလွၵ်းလၢႆးမၼ်းလႄႈ ၸွင်ႇႁူႉ။ ဢေႃႈ ၵဝ်ႁဵတ်းၼႆၽိတ်းဢိူဝ်ႈ၊ လူဝ်ႇမီးႁဵတ်းၼႆ၊ ၵဝ်ႁဵတ်းၼႆဢမ်ႇမႅၼ်ႈ၊ လူဝ်ႇႁဵတ်းၼႆၼႆ ၵၢၼ်သွၼ်ၵူၼ်း ၵူၼ်းသွၼ်ၵၢၼ်ၼႆႉ ဢဝ်တိုဝ်ႉႁႂ်ႈပတ်ႉဢဝ်ၵေႃႈ ၵူၼ်းၵေႃႉၼၼ်ႉ မၼ်းၵေႃႈဢွင်ႇၵႂႃႇ။ ဢဝ်မၼ်းၵႃႈသုမ်း 10 ပွၵ်ႈၼႆၵေႃႈ မၼ်းၶိုၼ်းပတ်ႉတိၵ်းတိၵ်းၵေႃႈ ပေႃးမၼ်းဢွင်ႇမႃးပွင်ၵေႃႈ မၼ်းၵေႃႈလူၺ်းပဵၼ်သထေးၵႂႃႇ။ ၵၢၼ်မၼ်း မၼ်းဢွင်ႇ 10 ပွၵ်ႈၵေႃႈ မၼ်းသွမ်ႇယွမ်း ၶိုၼ်းမႃးႁဵတ်းတိၵ်းတိၵ်း ဝႆႉၸႂ်ၵႅၼ်ႇၶႅင် ႁဵတ်းတိၵ်းတိၵ်း မၼ်းၵေႃႈဢွင်ႇၵႂႃႇ မိူၼ်ၼင်ႇၼၼ်။ မၢႆသၢမ်ၼႆႉ ပဵၼ်စိတ်ႉထႃႇထိပတိ ထၢတ်ႈၸႂ်လူဝ်ႇလႆႈၵႅၼ်ႇၶႅင်။ ပေႃးထၢတ်ႈၸႂ်ၵႅၼ်ႇၶႅင်ၵေႃႈ တၢင်းၶတ်းၸႂ်ၵေႃႈ ၽွမ်ႉမႃးၸွမ်း၊ ၵၢင်ၸႂ်ၵေႃႈဢမ်ႇယွမ်း၊ ၺၢၼ်ႇၵေႃႈဢွၵ်ႇမႃးၸွမ်းၼႆ ၵၢၼ်သင်ၵေႃႈ လေႃးၵီႇၵေႃႈယဝ်ႉ လေႃးၵုတ်ႉတရႃႇၵေႃႈယဝ်ႉ မၼ်းဢွင်ႇမႃး။ မၢႆသီႇ ပဵၼ်ဝိမၼ်ႇသႃႇထိပတိ။ ၼႆႉတႄႉ ဢဝ်ၺၢၼ်ႇႁဵတ်းၼၼ်ႉၼႃႇ၊ ဢဝ်ၺၢၼ်ႇဢွၼ်ၼႃႈ။ ဢဝ်သင်ဢွၼ်ၼႃႈ။ ၺၢၼ်ႇၼႆႉ ပိူၼ်ႈႁဵတ်းၼိုင်ႈဢၼ်ၼႆႉ ပိူၼ်ႈဢဝ်ၺၢၼ်ႇႁႂ်ႈဝူၼ်ႉတူၺ်းၼႃႇ ၼေႃႈ။ ၵူၼ်းတေႁဵတ်းၵျွင်းၼႆႉ ၵူၼ်းတေႁဵတ်းလၵ်းသမႃး ႁဵတ်းႁိူၼ်းၵေႃႈယဝ်ႉ လႆႈဢဝ်ၺၢၼ်ႇဝူၼ်ႉၼၼ်ႉတင်းလူး ၸွင်ႇၸႂ်ႈ။ ဢဝ်ၺၢၼ်ႇဢွၼ်ၼႃႈ တေလႆႈပၵ်းၵႃႈၼႆႈ သဝ်ၼႆႉပၵ်းၼႆႉ လူၼ်ႉၼႆႉပၵ်းၼႆႉ ၵွၼ်ႇၼႆႉတေလႆႈၵၢႆႇၸိူင်ႉၼႆ ႁူၼ်းၼႆႉတေလႆႈသႂ်ႇၸိူင်ႉၼႆ မၼ်းဢဝ်ၺၢၼ်ႇႁဵတ်းၵၢၼ်ဢၼ်ၼၼ်ႉ။ ပေႃးမီးၺၢၼ်ႇၼႆၵေႃႈ ဝီႇရိယၵေႃႈမႃးၸွမ်း၊ ၵၢင်ၸႂ်ၵေႃႈႁဵတ်းၵေႃႈမီးၸွမ်း၊ ယၢပ်ႇမႃးၸိူင်ႉႁိုဝ်ၵေႃႈ မၼ်းတေပဵၼ်ယူႇၵူၺ်းၼႆၵေႃႈ ထၢတ်ႈၸႂ်ၵေႃႈၵႅၼ်ႇၶႅင်မႃး။ ဢထိပတိသီႇဢၼ်ၼႆႉ ပေႃးဢၼ်ၼိုင်ႈႁႅင်းယႂ်ႇၵေႃႈ သၢမ်ဢၼ်ၼၼ်ႉ ပႃးၸွမ်းယဝ်ႉ။ ဢဝ်လူဝ်ႇပွင်ႇၸႂ်ၼႆႉ ၵၢၼ်လေႃးၵီႇၵေႃႈယဝ်ႉ ၵၢၼ်လေႃးၵုတ်ႉတရႃႇၵေႃႈယဝ်ႉ ၵၢၼ်မဵဝ်းလႂ်သေဢမ်ႇဝႃႈ လူဝ်ႇလႆႈမီးဢထိပတိသီႇဢၼ်ၼႆႉ။ ပေႃးဢထိပတိသီႇဢၼ်ၼႆႉ ၸုမ်ႇၵူႈတဵမ်တၼ်း ၸုမ်ႇၵူႈၵေႃႈယဝ်ႉ ပေႃးဢၼ်ၼိုင်ႈႁႅင်းယႂ်ႇယႂ်ႇ မၼ်းတိုၼ်းဢွင်ႇၵူႈမဵဝ်းၼႆ ႁဝ်းၶႂ်ႈၽၢၵ်ႇတွၼ်ႈပၼ်တြႃးဢၼ်ၼႆႉ ဢွၼ်ၵၼ်ဝႃႈၸွမ်း။ ပေႃးမီးႁႅင်းၵၢင်ၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းၵၢင်ၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ဝႃႈလႆႈသၢမ်ပွၵ်ႈ။ ပေႃးမီးႁႅင်းၵၢင်ၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းၵၢင်ၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းၵၢင်ၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ၵမ်းၼႆႉ မၢႆသွင်ၼႆႉ လူဝ်ႇမႃးႁႅင်းၶတ်းၸႂ်ၼႆၼႃႇ ဝႃႈၸွမ်း။ ပေႃးမီးႁႅင်းၶတ်းၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ဝႃႈသၢမ်ပွၵ်ႈ။ ပေႃးမီးႁႅင်းၶတ်းၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းၶတ်းၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းၶတ်းၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ မၢႆသၢမ်ၼႆႉ ထၢတ်ႈၸႂ်ၼႃႇ။ ပေႃးမီးႁႅင်းထၢတ်ႈၸႂ် ၵၢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းထၢတ်ႈၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းထၢတ်ႈၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းထၢတ်ႈၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ မၢႆသီႇၼႆႉ ဝိမၼ်ႇသႃႇထိပတိၼႆႉ လႆႈမီးႁႅင်းၺၢၼ်ႇသႂ်ၼႆႉ ၺၢၼ်ႇသႂ်ဝႃႈ ၺၢၼ်ႇႁင်းဢေႃႈ။ ပေႃးၺၢၼ်ႇသႂ်ၼႆႉ မၼ်းပွင်ႇၸႅင်ႈၼႃႇ တေလႆႈႁဵတ်းၼႆႉ ၵူၼ်းဢၼ်ၺၢၼ်ႇလီၼႆႉ ဢမ်ႇပေႃးလႆႈယၢပ်ႇၼေႃႈ။ ဢဝ်ၺၢၼ်ႇဢွၼ်ၼႃႈၼႆႉၼေႃႈ လႆႈမီးႁႅင်းၺၢၼ်ႇသႂ်ဝႃႈ ပေႃးမီးႁႅင်းၺၢၼ်ႇသႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး မႃးသၢမ်ပွၵ်ႈ။ ပေႃးမီးႁႅင်းၺၢၼ်ႇသႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းၺၢၼ်ႇသႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ပေႃးမီးႁႅင်းၺၢၼ်ႇသႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ၼႆႉပဵၼ်တြႃး ဢထိပတိသီႇပႃးၵေႃႈဝႃႈ သမပထၢၼ်ႇသီႇပႃးၼႆႉၵေႃႈဝႃႈၼေႃႈ ၼင်ႇဝႃႈ သၼ်ႇတဝတေႃး ၵိင်ႇၼႃႇမၵမ်ႇမ ၼ သိသတိ၊ ဝီႇရိယဝတေႃး ၵိင်ႇၼႃႇမၵမ်ႇမ ၼ သိသတိ၊ ၸိတ်ႉတဝတေႃး ၵိင်ႇၼႃႇမၵမ်ႇမ ၼ သိသတိ၊ ဝိမၼ်ႇသဝတေႃး ၵိင်ႇၼႃႇမၵမ်ႇမ ၼ သိသတိ ၼႆႉ ၸင်ႇဝႃႈ လူဝ်ႇလႆႈမီးႁႅင်းၵၢင်ၸႂ်၊ လူဝ်ႇလႆႈမီးႁႅင်းၶတ်းၸႂ်၊ လူဝ်ႇလႆႈမီးႁႅင်းထၢတ်ႈၸႂ်၊ လူဝ်ႇလႆႈမီးႁႅင်းၺၢၼ်ႇသႂ်ၼႆႉ။ ပေႃးမီးၸိူဝ်းၼႆႉၼႆ ၵၢၼ်ဢၼ်လႂ်ၵေႃႈယႃႇ တႃႇတေဢမ်ႇယဝ်ႉၼၼ်ႉမီးၼႆ။ ပေႃႈမႄႈႁဝ်းၶဝ် ႁႂ်ႈလႆႈမီး ဢထိပတိသီႇပိူင်တဵမ်တၼ်းၼႆႉ ႁႂ်ႈလႆႈၸဵဝ်းၶဝ်ႈပဵၼ် ၼိပ်ႉပႃႇၼသ်သ ပၸ်ၸယေႃး ႁေႃးတု သေၵမ်းလူၺ်ႈတႃႉၼေႃႈ။